ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းလၢၼ်လႃႈ ၵုမ်ႇထႃႈမိူဝ်ႈဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႄႇၶူၼ်ႇ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ ၾၢင်ႉ ထုၵ်ႇလွၵ်ႇလႅၼ်ၵိၼ်ငိုၼ်းတၢင်းဢွၼ်ႊလၢႆႊသေ ႁဵတ်းႁႂ်ႈၸၢတ်ႈပၢၼ်လူႉသုမ်းၼႆႉ မီးမႃးၼမ်ၼႃႇယဝ်ႉ။ လူင်းတိုၼ်းလၢင်းတၢင်းဢွၼ်ႊလၢႆႊသေ ထိုင်တီႈပေႃးမၢၵ်ႈမီးလီပဵၼ်ၼႆႉ ဢမ်ႇတွၼ်ႈမီး။ ယႃႇယုမ်ႇသေ ဢူၼ်းငိုၼ်းသူင်ႇငိုၼ်းပၼ် ၸုမ်းၵူၼ်းလွၵ်ႇလႅၼ်ၵိၼ်ငိုၼ်းမႃးတၢင်းဢွၼ်ႊလၢႆႊလႃးလႃး။ ၼႂ်းမိူင်းၶူင်းၵၢင်ၼႆႉ ဢမ်ႇမီးၽႂ်တေၸႅၵ်ႇပၼ်ငိုၼ်းၵၼ်လၢႆလၢႆ။ မႂ်ႇသုင်ၶႃႈဢေႃႈ။ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉႁဝ်းၶႃႈတင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈတီႈၵူႈတၢင်းၶႃႈၼေႃႈ။ ဝၼ်းမိူဝ်ႈၼႆႉ မႃးႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ် လႄႈ ဢိၵ်ႇပႃးတင်း ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇႁဝ်းၶႃႈ တီႈၼႂ်းတွၼ်ႈလၢႆးၵၢၼ် လႅၵ်ႈလၢႆႈပၼ်တၢင်းႁၼ်ထိုင် လႄႈ ဢုပ်ႇဢူဝ်းၸွမ်းၵၼ်ၼႆၶႃႈၼေႃႈ။ ၼႂ်းလၢႆးၵၢၼ်ႁဝ်းၶႃႈ ဝၼ်းပုတ်ႉၼႆၶႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်မႅၼ်ႈ ၼႂ်းဝၼ်းထီႉ 10 လိူၼ်ထူၼ်ႈ 12 တီႇသႅမ်ႇပႃႇ ပီ 2025 ၶႃႈဢေႃႈ။ ပီတႆးႁဝ်းၶႃႈၵေႃႈ 2122 လိူၼ်ၸဵင်လွင်ႈ 6 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈ။ ယၢမ်းၽွင်းၵၢင်ၼႂ် ၶၢဝ်းယၢမ်း 10 မူင်းပၢႆ ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈၼေႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးပၼ်ႁႅင်းထွမ်ႇငိၼ်းဝႆႉယူႇၼႆၸိုင် တူင်ႉတၵ်ႉမႃးလႆႈၶႃႈဢေႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈတႄႉ လႆႈႁၢင်ႈႁႅၼ်းမႃး တေမႃးဢုပ်ႇဢူဝ်းၵၼ် ၵဵဝ်ႇလူၺ်ႈငဝ်းလၢႆးလၢႆဢၼ်လၢႆလွင်ႈ ၼႂ်းမိူင်းႁဝ်းၶႃႈလႄႈသင် ဢိၵ်ႇပႃးတင်းၼွၵ်ႈ ငဝ်းလၢႆးတၢင်းၼွၵ်ႈမိူင်းၸိူဝ်းၼႆႉၼႆၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်းသေ ဝူၼ်ႉလႆႈၶေႃႈလႂ်ဢၼ်လႂ် ၶႂ်ႈဢဝ်မႃးဢုပ်ႇဢူဝ်းလႅၵ်ႈလၢႆႈၵၼ်ၼႆၵေႃႈ တူင်ႉတၵ်ႉမႃးဝႆႉလႆႈတီႈၼႂ်းၶွမ်းမႅၼ်ႉႁဝ်းၶႃႈ တၢင်းတိၵ်ႉထွၵ်ႉလႄႈသင် ဢမ်ႇၼၼ် ယူႇတုပ်ႉ ၾဵတ်ႉပုၵ်ႉ ၸဵမ်ၸိူဝ်းၼႆႉၶႃႈၼေႃႈ လႆႈၵူႈတီႈၵူႈတၢင်းၼႆၶႃႈ။ ႁဝ်းၶႃႈၵေႃႈတေဢဝ်မႃးဢုပ်ႇၵၼ်ၵႂႃႇၼႆၶႃႈဢေႃႈ။ ဢေႃႈၶႃႈ ပေႃးၸိူင်ႉၼၼ် တေဢွၼ်ပီႈၼွင်ႉႁဝ်းၶႃႈ ၵႂႃႇတူင်ႉတၵ်ႉ ႁူဝ်ပဝ်ႈႁဝ်းၶႃႈ တီႈၼႂ်းဝၼ်းမိူဝ်ႈၼႆႉသေၵွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ႁဝ်းၶႃႈမႃးႁူပ်ႉထူပ်းၼႂ်းတွၼ်ႈလၢႆးၵၢၼ်ဝၼ်းပုတ်ႉထႅင်ႈမိူဝ်ႈၼႆႉၶႃႈၼေႃႈ။ ၵေႃႈမိူဝ်ႈၼႆႉၵေႃႈပဵၼ်ပုတ်ႉၼႂ်းဝူင်ႈထီႉသွင်ၼေႃႈ။ ဝႃႈဝူင်ႈထီႉသၢမ်ထီႉသီႇၼႆႉ မၼ်းၵေႃႈ 17 24 31 ၼႆႉ တေပဵၼ်ဝၼ်းယုတ်းၵၢၼ်ၼႃႇ ဝၼ်းသဵင်ႈပီၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၼႆႉမီးၼႂ်းၶၢဝ်းတၢင်း ၼိုင်ႈဝူင်ႈၼႆႉၵေႃႈ ပၼ်ၶၢဝ်းတၢင်းလႆႈဢုပ်ႇဢူဝ်းၵၼ် ၼိုင်ႈဝၼ်း လိူၼ်ၵေႃႈ 4 ဝၼ်း မၢင်လိူၼ်ၵေႃႈ တေမီး 5 ဝၼ်း ၸိူဝ်းၼႆႉ။ ဢေႃႈၶႃႈ။ ယဝ်ႉၵေႃႈ တေမီးတၢင်းဢၼ် မီးၵၢၼ်ၶိုၵ်ႉၶၵ်ႉၶိုၼ်ႈမႃးလႄႈ လႆႈၵိုတ်းၵႂႃႇ ယုတ်းၵႂႃႇၽွင်ႈၵေႃႈမီး ၼႂ်းၵႄႈဢၼ်ၸိူဝ်းၼႆႉၼေႃႈ။ မၼ်းၵေႃႈ ဢမ်ႇၸႂ်ႈဝႃႈ ဝႆႉပဵၼ်ပိူင်ယႂ်ႇ လွင်ႈလူင် ဢီႈသင် ၵေႃႈမၼ်းၵေႃႈပဵၼ်ၵၢၼ်ဢၼ်ဝႆႉၸႂ်သပၢႆးသပၢႆးလႄႈ ၸႂ်ၸိုၼ်ႈၸိုၼ်ႈၸၢင်ႇၸၢင်ႇ ႁႂ်ႈဢုပ်ႇၵၼ် မိူၼ်ၸိူင်ႉ ႁဝ်းၶႃႈမႃးႁူပ်ႉထူပ်းၵၼ် ဢုပ်ႇၵၼ်ၼၼ်ႉၵူၺ်း။ မၢင်ပွၵ်ႈမၢင်လႂ်ၼႆၵေႃႈ ပီႈၼွင်ႉႁဝ်းၶဝ်ၵေႃႈ တေတၼ်းလႆႈထွမ်ႇၵေႃႈမီး တေဢမ်ႇတၼ်းလႆႈထွမ်ႇၵေႃႈမီးၼေႃႈ။ ႁဝ်းၶႃႈၵေႃႈ မၢင်ပွၵ်ႈၵေႃႈ တိုတ်းမီးၵၢၼ်ၼမ်လွင်ႈၶိုၵ်ႉၶၵ်ႉႁႂ်ႈလႆႈၶိုၼ်ႈၵႂႃႇယင်ႉၵႂႃႇၵေႃႈမီး။ မၢင်ပွၵ်ႈၼႆႉ တင်းဝူင်ႈႁႂ်ႈလႆႈ ဢမ်ႇမီးဝၼ်းလိူၵ်ႈမၼ်းႁႂ်ႈလႆႈ ဢမ်ႇလႆႈမႃးပႅတ်ႈၵေႃႈမီးၼေႃႈ။ မၢင်ဝူင်ႈၼႆႉၵေႃႈ ႁဝ်းၶႃႈၸၢင်ႈလိူၵ်ႈလႆႈပိၼ်ႇပဵၼ်ဝၼ်း ပဵၼ်ၼွၵ်ႈၸၢၵ်ႇသေဝၼ်းပုတ်ႉ ဝႃႈပဵၼ်ဝၼ်းၽတ်းၼႆ ဝၼ်းသုၵ်းၼႆ ယၢင်ႇၸိူဝ်းၼႆႉၵေႃႈ ဢင်းၵၢၼ်းၼႆ ယင်းၸၢင်ႈ ပေႃးဢမ်ႇၶတ်းလွင်ႈသင်ၼႆ ယင်းၵေႃႈၸၢင်ႈႁဵတ်းယူႇ။ ၵွပ်ႈပိူဝ်ႈၼၼ် ၼႂ်းဝူင်ႈၼႆႉၵေႃႈ ပဵၼ်ပုတ်ႉဝူင်ႈထီႉသွင် ၶွင်လိူၼ်တီႇသႅမ်ႇပႃႇၼေႃႈ ထၼ်ဝႃးၶူမ်း လႄႈ လိူၼ် 12 ဢၼ်လိူၼ်သုတ်းသဵင်ႈၶွင်ပီ 2025 ဢၼ်ၼႆႉၼၼ်ႉၵေႃႈ ပေႃးဝႃႈဢမ်ႇထႅင်ႈသွင်ဝူင်ႈ သၢမ်ဝူင်ႈၼႆၵေႃႈ မၼ်းၵေႃႈတေၶဝ်ႈဝႃႈၼႂ်းပီမႂ်ႇၶဝ်။ ဢေႃႈၶႃႈ။ ယွၼ်ႉပိူဝ်ႈၼႆလႄႈ ဢၼ်တၢင်းသုတ်းၵေႃႈ ၶႂ်ႈၽၢၵ်ႇထိုင် ပီႈၼွင်ႉႁဝ်းၶဝ်ၵူႈၵေႃႉ ၼေႃႈ ဢမ်ႇဝႃႈၼႂ်းမိူင်းတႆးလႄႈသင် ၼႂ်းမိူင်းထႆး ၼွၵ်ႈမိူင်း ၵူႈတီႈတီႈ တူဝ်ႈလူင်ၼႆႉ ဢၼ်လႆႈယူႇသဝ်းႁဵတ်းၵၢၼ် ယူႇတီႈမိူင်းလႂ်မိူင်းၼိုင်ႈ ၸိူဝ်းၼၼ်ႉၵေႃႈ လူၺ်ႈႁူဝ်ၸႂ် လူၺ်ႈၸႂ် လူၺ်ႈၼႃႈတီႈၵၢၼ်ငၢၼ်းၼႆ ႁႂ်ႈမၼ်းၵိုၵ်းၵၼ်ႁွမ်းၵၼ် ႁႂ်ႈလႆႈဢဝ် ဢၼ်ႁဝ်းႁဵတ်းမႃးၸိူဝ်းၼၼ်ႉၼေႃႈ ပဵၼ်ယိူင်ႈယၢင်ႇ ဢၼ်လႂ်ဢၼ်လီဢၼ်ၸႃႉၼႆ ႁဝ်းၶႃႈၵေႃႈတေလႆႈဢဝ်ၼမ်းသူႇၵႂႃႇ ၼႂ်းပီ 2026 ၼႆႉၼေႃႈ ဢၼ်တေသိုပ်ႇႁဵတ်းၵႂႃႇလႆႈထႅင်ႈ ယၢင်ႇမၢင်ဢၼ် မၢင်ဢၼ်ၵေႃႈ ထုၵ်ႇလႆႈပွႆႇပိုတ်းၵိုတ်းဝႆႉတီႈၼႂ်း 2025 ၼၼ်ႉၵေႃႈ ပဵၼ်လႆႈၼၼ်ႉၼႃႇ ၵၢၼ်ဢၼ်ယဝ်ႉတူဝ်ႈၵႂႃႇယဝ်ႉၼႆႉ ဢၼ်ၸိူဝ်းၼၼ်ႉၼေႃႈ ၼႃႈတီႈပုၼ်ႈၽွၼ်းမၼ်းလႆႈယဝ်ႉၵႂႃႇလႄႈၼႃႇ ၸိူဝ်းၼၼ်ႉမၼ်းၵေႃႈတေလႆႈၵိုတ်းပွႆႇဝၢင်းပႅတ်ႈ ၼႂ်းပီ 2025 ၼႆႉ ဢၼ်သိုပ်ႇလီႁဵတ်း တွၼ်ႈတႃႇၼႃႈတီႈၵၢၼ်ငၢၼ်း ၵၢၼ်ႁႃလဵင်ႉတွင်ႉလႄႈသင် ၵၢၼ်ယူႇသဝ်း ပိုင်ႈႁူမ်ႈပိုင်ႈၽွႆး ဢူၺ်းၵေႃႉဢူၺ်းသေႇလႄႈ ၵၢၼ်မိတ်ႈသမ်ႇၽၼ်း မိတ်ႈသႁၢႆၵၼ်ၸိူဝ်းၼၼ်ႉ မၼ်းၵေႃႈတေသိုပ်ႇယိုၼ်းယၢဝ်း ႁႂ်ႈမၼ်းသိုပ်ႇယိုၼ်းယၢဝ်းၵႂႃႇၵူၺ်း လူၺ်ႈလွင်ႈၵၢၼ်ႁႃၵိၼ်လႄႈသင် လူၺ်ႈၵၢၼ်ပဵၼ်ၵႂၢမ်းမိုတ်ႈၵိုဝ်းၵၼ်လႄႈသင် လူၺ်ႈၵၢၼ်ၵိူဝ်းယမ်ၵၼ်လႄႈၵေႃႈ လႄႈသင် ၼႆၼၼ်ႉၼႃႇ ၵေႃႈ ဢွၼ်တၢင်းသုတ်းၵေႃႈ ၶႂ်ႈပိုတ်ႇတၢင်းပၼ်ပီႈၼွင်ႉႁဝ်းၶဝ် ၸိူင်ႉၼင်ႇၼႆ။ ဢေႃႈၶႃႈ ၵေႃႈၼင်ႇလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ လိူၼ်ၼႆႉၵေႃႈပဵၼ်လိူၼ်လိုၼ်းသုတ်း တွၼ်ႈတႃႇၼႂ်းပီ 2025 ၼႆႉၶႃႈၼေႃႈ။ လၢႆးၵၢၼ်ဝၼ်းပုတ်ႉႁဝ်းၶႃႈတႄႉၵေႃႈ တေၵိုတ်းထႅင်ႈတႃႇ 2 ဝူင်ႈၶႃႈၼေႃႈ ယွၼ်ႉပိူဝ်ႈ 31 ၼႆႉ ႁဝ်းၶႃႈၵေႃႈတေတႄႇလိုဝ်ႈၵၢၼ်ၼႆၶႃႈၼေႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ တေၸၢင်ႈမႃးထူပ်းၵၼ်ထႅင်ႈ ဝၼ်းထီႉ 17 လႄႈတင်း 24 ၶႃႈၼႃႈ ပီႈၼွင်ႉႁဝ်းၶႃႈ။ ၼႂ်းမိူဝ်ႈၼႆႉၼေႃႈ မၼ်းၵေႃႈ ဢၼ်ၼိုင်ႈၵေႃႈ ဝၼ်းထီႉ 10 လိူၼ်တီႇသႅမ်ႇပႃႇ ပဵၼ်ဝၼ်းသုၼ်ႇလႆႈၵူၼ်းၶွင်တင်းလူၵ်ႈတင်းလုမ်ႈၾႃႉလႄႈ ၵူၺ်းၵႃႈၵေႃႈ ႁဝ်းဝႃႈ မိူင်းထႆးၵေႃႈ ပဵၼ်ဝၼ်းပိုင်ပိုင်ႈၸိုင်ႈမိူင်းၶွင်မိူင်းထႆး တင်ႈတႄႇမိူဝ်ႈ ဢၼ်ၼႆႉ ပီသႃႇသၼႃႇၶႃႈၼႃႈ 2475 မႃး ႁဵတ်းလႄႈ လႆႈယုၵ်ႉၸိုင်ႈမိူင်းၼႆႉ မွပ်ႈပၼ်ၵူၼ်းမိူင်းၼႆႉလႄႈ မီးပိူင်ငဝ်ႈပိုင်းမိူင်းၶိုၼ်ႈမႃး မိူဝ်ႈဝၼ်းထီႉ 10 လိူၼ်တီႇသႅမ်ႇပႃႇၼႆႉ ၼႂ်းမိူဝ်ႈၼႆႉၵေႃႈ တင်းၶႃႈႁၢပ်ႇၵၢၼ်ၶုၼ်တႄႉၵေႃႈ ၵိုတ်းၵၢၼ် လိုဝ်ႈၵၢၼ်လိုဝ်ႈငၢၼ်းၼေႃႈ ႁူင်းႁဵၼ်းဝႆႉ ယၢင်ႇၸိူဝ်းၼႆႉၵေႃႈ လူၺ်ႈဝၼ်းၶိုၵ်ႉၶၢႆးလမ်ႇလွင်ႈလူင်ႁႂ်ႈလႄႈ ၶဝ်ၵေႃႈ ၵိုတ်းၵၢၼ်လိုဝ်ႈငၢၼ်းပၼ် ယဝ်ႉၵေႃႈ ႁဝ်းၶႃႈ ပဵၵ်ႉသမ်ႉဝႃႈ ပဵၼ်ဝၼ်းသုၼ်ႇလႆႈၵူၼ်းလုမ်ႈၾႃႉလႄႈၵေႃႈ တေႃႇထိုင်ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ ဢမ်ႇလႆႈမီးသုၼ်ႇသင်လႆႈ ထၢင်ႇႁၢင်ႈသင်သေၸိူဝ်ႉသေပိူင် သေပိူင်ၼေႃႈ ၵုမ်ႇပၢႆႈပၢႆႈပၢႆႈယူႇၼေႃႈ ၶၢဝ်းတၢင်း 2-3 ပီမႃး ပူၼ်ႉမႃးၼႆႉ ယိင်ႈၶႅၼ်းၶုၵ်းၶၢႆႉၼႃႇ မိူင်းတႆးပွတ်းႁွင်ႇႁဝ်း တေႃႇထိုင်ဝၼ်းၼႆႉ မၢင်ၵေႃႉယင်းဢမ်ႇလႆႈ မိူဝ်းငွၵ်ႈမိူဝ်းတူၺ်းႁေႃတူၺ်းႁိူၼ်းၵေႃႈ ယင်းတိုၵ်ႉမီးယူႇၼေႃႈ။ ဢၼ်လႆႈမိူဝ်းၵေႃႈမီး ဢၼ်မိူဝ်းၵေႃႈယူႇလႆႈၵေႃႈမီး ဢၼ်ယူႇလႆႈၵေႃႈမီးၼေႃႈ။ ယိင်ႈလူၺ်ႈ ၸိူင်ႉၼႆႁႄလႄႈ မၼ်းၵေႃႈၵဵဝ်ႇၵပ်းလွင်ႈသုၼ်ႇလႆႈၵူၼ်း ဢၼ်ဝႃႈၼၼ်ႉ မၼ်းၵေႃႈ ပေႃးဝႃႈမိူင်းဢၼ်မီးၼမ်ႉၸႂ် မီးသၸ်ႉၸႃႇတေႃႇၵူၼ်းမိူင်း ၶုၼ်ၽွင်းမိူင်း ၸႂ်လီၸႂ်ဝၢၼ် ၸႂ်မီးသၸ်ႉၸႃႇၼႆတႄႉ ၵူၼ်းမိူင်းၵေႃႈတေလႆႈၵတ်းယဵၼ်ၼၼ်ႉၼႃႇ။ ပေႃးဝႃႈ ၶုၼ်မိူင်းဢမ်ႇလီ ၶုၼ်မိူင်းၶုၵ်ႉၶၢႆႉ ၶုၼ်မိူင်းၸႂ်ဢမ်ႇၸိုၼ်ႈပၢင်ႇၼႆၵေႃႈ ၵူၼ်းမိူင်းၵေႃႈတေတုၵ်ႉ ဢမ်ႇမီးတၢင်းၵတ်းယဵၼ်ႁႂ်ႈပွၵ်ႈၼၼ်ႉၼႃႇ။ ၼၼ်ႉၵေႃႈ မၼ်းၵေႃႈပဵၵ်ႉသမ်ႉဝႃႈ ပဵၼ်ဝၼ်းသုၼ်ႇလႆႈၵူၼ်းၼႆၵေႃႈ ၵူၼ်းမိူင်းၵေႃႈဢမ်ႇမီးတီႈပွင်ႇသင်။ ပေႃးဝၼ်းသုၼ်ႇလႆႈၵူၼ်းၼႆၵေႃႈ မီးတီႈၵၢၼ်ပူၵ်းၶွင်း ၵၢၼ်ၽွင်းငမ်းဝၢၼ်ႈမိူင်း ဢၼ်ၶုၼ်လီၶုၼ်တွၼ်းၶဝ် ပူၵ်းပွင်ၽွင်းငမ်းၼၼ်ႉ မၼ်းၵေႃႈမီးၵႃႈၶၼ်။ ပေႃးဝႃႈဝၼ်းသုၼ်ႇလႆႈၵူၼ်းၼႆႉ ၼႂ်းလုမ်ႈၾႃႉၼႆႉသေတႃႉၵေႃႈ ပေႃးဝႃႈဝၢၼ်ႈမိူင်းဢၼ်ၵတ်းယဵၼ် ဢၼ်ၶုၼ်မီးသၸ်ႉၸႃႇတြႃး မီးထမ်ႇမတြႃးၶဝ်ၸိူဝ်းၼၼ်ႉၵေႃႈ မၼ်းၵေႃႈမီးတီႈပွင်ႇသင်ၼၼ်ႉၼႃႇ။ ဝၼ်းသုၼ်ႇလႆႈၵူၼ်းၼႆႉၵေႃႈ သုၼ်ႇလႆႈၵူၼ်းလၢႆလၢႆၵူၺ်း မိူၼ်ၼင်ႇႁဝ်းႁၼ် ပူၼ်ႉမႃးလၢႆသိပ်းပီယဝ်ႉၼေႃႈ။ ဝၼ်းသုၼ်ႇလႆႈၵူၼ်းၼႆႉၵေႃႈ မၼ်းၵေႃႈတင်ႈတႄႇဝၢႆးသိုၵ်းလူၵ်ႈ သိုၵ်းလုမ်ႈၾႃႉပွၵ်ႈသွင် ယဝ်ႉတူဝ်ႈၵႂႃႇ မိူဝ်ႈပီ 1935 ယဝ်ႉၼႆႉ တေႃႇထိုင် 1948 မႃး မိူင်းမၢၼ်ႈၵေႃႈ လႆႈလွတ်ႈလႅဝ်းၵွၼ်းၶေႃ မိူဝ်ႈဝၼ်းထီႉ 4 လိူၼ်ၸၼ်ႇဝႃႇရီႇ သေ ဢၼ်ၼၼ်ႉၵေႃႈ မႃးၶဝ်ၵေႃႈ ၼႂ်းလူၵ်ႈၼႆႉတင်းမူတ်းၼေႃႈ ၸၢဝ်းလူၵ်ႈၶဝ်ၵေႃႈ မႃးၽွမ်ႉၵၼ် ၶွၼ်ႈတုမ်ၵၼ်လႄႈ လႆႈၸႂ်ၵၼ် မၵ်းမၼ်ႈပဵၼ်ဝၼ်းထီႉ 10 လိူၼ်တီႇသႅမ်ႇပႃႇၼေႃႈ မိူဝ်ႈ 1948 ၼၼ်ႉမႃး တေႃႇထိုင်ဝၼ်းမိူဝ်ႈၼႆႉၼႃႇ ၶုမ်ဝႃႈ မၢင်တီႈမၢင်မိူင်း ၸႂ်ႉလႆႈ မီးၵႃႈမီးၶၼ်ၼႆသေတႃႉၵေႃႈ ပုၼ်ႈတႃႇမိူၼ်ၼင်ႇမိူင်းႁဝ်းတႄႉ ၸႂ်ႉၵေႃႈဢမ်ႇပွင်ႇသင် မီးၵႃႈမီးၶၼ် ႁဝ်းၵေႃႈဢမ်ႇၸၢင်ႈဢဝ်မႃးၸႂ်ႉလႆႈ ၵွပ်ႈပိူဝ်ႈဝႃႈ ႁဝ်းၵေႃႈ ၽၢႆႇၼိုင်ႈၵေႃႈ ယင်းပႆႇလွတ်ႈလႅဝ်းၵွၼ်း ပႆႇလွတ်ႈလႅဝ်းသုၼ်ႇတူဝ် ပႆႇလွတ်ႈလႅဝ်းၵွၼ်းၶေႃ ပႆႇလွတ်ႈလႅဝ်း ပႆႇမီးလွင်ႈထၢင်ႇႁၢင်ႈသင်သေ ပိူင်လႄႈ လွင်ႈသုၼ်ႇလႆႈၵူၼ်း ဢၼ်ဝႃႈၼၼ်ႉ သုၼ်ႇလႆႈ ပိူၼ်ႈမီးၵေႃႈ သုၼ်ႇလႆႈ ႁဝ်းဢမ်ႇမီးၼၼ်ႉၼႃႇ ႁဝ်းယင်းထုၵ်ႇၵႄႈၶီတဵၵ်းၼိၵ်း တဵင်ႁူတိၵ်းတိၵ်းၼေႃႈ။ တေႃႇထိုင်ဝၼ်းမိူဝ်ႈၼႆႉၵေႃႈ ၶၢဝ်းတၢင်းလွတ်ႈလႅဝ်းၵွၼ်းၶေႃ ဢၼ်ဝႃႈၼၼ်ႉၵေႃႈ 1948 တေႃႇထိုင်မႃးမိူဝ်ႈၼႆႉ 2025 တေၶဝ်ႈ 26 ယဝ်ႉ 2026 ယဝ်ႉ ႁဝ်းၵေႃႈပႆႇတွၼ်ႈယၢမ်ႈၸိမ်း ယၢမ်ႈၸၢမ်ႇပူၺ်ႈ ၵၢၼ်လွတ်ႈလႅဝ်း ဢၼ်ဝႃႈတင်းတူဝ်လႄႈသင် တင်းၸိုင်ႈမိူင်း ဝၢၼ်ႈမိူင်းလႄႈသင်ၼႆႉ တေႃႇထိုင်ဝၼ်းမိူဝ်ႈၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၶႃႈၼေႃႈ။ မိူၼ်ၸိုင်ႈ ပေႃးမႃးတူၺ်း ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေႁဵတ်းၼႂ်းႁၢင်လိူၼ်ၼႆႉၶႃႈၼေႃႈ ယင်းပႆႇဢွၵ်ႇမႃးပၵ်းပိူင်ဝႃႈ ၽႂ်ၵႂႃႇလၢတ်ႈသေသွမ်းၼၼ်ႉၵေႃႈ မိူၼ်ၸိုင်ႈၼႂ်းၾဵတ်ႉသ်ပုၵ်ႉၸိူဝ်းၼႆႉ ပေႃးပိူၼ်ႈတၢင်ႇထတ်းသၢင်လွင်ႈပၢင်လိူၵ်ႈတင်ႈ ႁဝ်းဢမ်ႇလၢတ်ႈႁင်းၸွမ်း ႁဝ်းၵႂႃႇၼဵၵ်း ၵႂႃႇသျႄး ၵႂႃႇႁၢင်ႈႁႂ်ႈၵေႃႈၺႃးတၢမ်ႇၸိူဝ်းၼႆႉ ဢၼ်ၼၼ်ႉမၼ်းပဵၼ်လွင်ႈတီႈ တေဝႃႈႁိုဝ် ပူၼ်ႉပႅၼ်သုၼ်ႇလႆႈၼၼ်ႉၶႃႈၼေႃႈ မီးသုၼ်ႇလႆႈလၢတ်ႈၸႃထၢင်ႇႁၢင်ႈလွတ်ႈလႅဝ်းၼၼ်ႉၶႃႈၼေႃႈ။ ၼွၵ်ႈၸၢၵ်ႇမၼ်းပူၼ်ႉပႅၼ်သုၼ်ႇလႆႈဝႆႉၵႃႈၼၼ်ႉၼေႃႈ ပေႃးဝႃႈမၼ်းၵၢၼ်ႁႂ်ႈလီ ဢၼ်ဝႃႈလီဝႃႈၼေႃႈ လီဢၼ်ဝႃႈၼၼ်ႉ ဢီႈသင်ၵေႃႈယဝ်ႉ ပေႃးဝႃႈႁႂ်ႈမၼ်းလီၼႆ မၼ်းတွင်ႈမီးမဵတ်ႉတႃႇတေႃႇၵၼ် မီးထမ်ႇမတြႃးတေႃႇၵၼ်ၼၼ်ႉၼႃႇ။ ၵၢၼ်မီးလီဢၼ်ဝႃႈၼၼ်ႉ ပေႃးႁဝ်းၵႂႃႇမိပ်ႇၶဝ် ပေႃးႁဝ်းၵႂႃႇၼဵၼ်းၶဝ် ပေႃးႁဝ်းၵႂႃႇၶီႇၶဝ်ၼႆၵေႃႈ ၶဝ်ၵေႃႈၽိတ်း ၶဝ်ၵေႃႈၸဵပ်း ၶဝ်ၵေႃႈဢမ်ႇယွမ်းႁပ်ႉ ၶဝ်ၵေႃႈမီးၸႂ်ၶႂ်ႈသၢၼ်ၶတ်းတေႃႇတၢၼ်ႈၶိုၼ်ႈမႃး ၼႂ်းထမ်ႇမၸၢတ်ႈၶွင်လူၵ်ႈၵွၼ်ႇၼေႃႈ။ မိူၼ်ၼင်ႇႁဝ်းၶႃႈ ၵႆႉၵႆႉႁၼ်ၼႂ်း ပေႃးဝႃႈၼင်ၶႄႇၼႆႉ ၶဝ်ၵေႃႈၶီႈၶႅၼ်ႇၵၼ်ၼၼ်ႉၼႃႇ ၶီႈၶႅၼ်ႇၼႃႇ မၼ်း ႁဝ်းပေႉပိူၼ်ႈမႃးၵေႃႈယဝ်ႉ ဝၼ်းၼိုင်ႈပိူၼ်ႈတေၶိုၼ်းမၢင်ႁဝ်း ပိူၼ်ႈမၼ်းလိုမ်းႁဝ်းဢႃႈ။ မိူဝ်ႈႁဝ်းပေႉပိူၼ်ႈ ဝၼ်းၼႆႉႁဝ်းၵေႃႈယုမ်ႉယုမ်ႉၶူဝ်ၶူဝ် မူၼ်ႈမူၼ်ႈသိူဝ်းသိူဝ်းလႆႈသေတႃႉ ပိူၼ်ႈလႆႈပဵၼ်ၼမ်ႉႁူၼမ်ႉတႃ။ ဝၼ်းၼိုင်ႈမႃးၼႆႉ ပိူၼ်ႈၵေႃႈၸၢင်ႈပေႉႁဝ်းလႆႈ မိူဝ်ႈႁဝ်းလိုမ်းတူဝ် မိူဝ်ႈႁဝ်းဢမ်ႇမီးႁႅင်း မိူဝ်ႈႁဝ်းဢွၼ်ႇဢွၼ်ႇၼၼ်ႉၼႃႇ။ ဢၼ်ၼႆႉထမ်ႇမၸၢတ်ႈၶွင်လူၵ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တႃႇတေပူၼ်ႉပႅၼ်ဝႃႈ ဢဝ်ၶွင်ပိူၼ်ႈဝႃႈ ႁဵတ်းႁင်းပိူၼ်ႈဝႃႈ ၸိူင်ႉၼၼ် မိူၼ်ၼႆႉပဵၼ် မၼ်းၵေႃႈပဵၼ်သုၼ်ႇလႆႈၶွင်ပိူၼ်ႈၼၼ်ႉၼႃႇ။ ႁဝ်းၵေႃႈပူၼ်ႉပႅၼ်ၼႆ ပိူၼ်ႈၵေႃႈဝၼ်းၼိုင်ႈမႃး ပိူၼ်ႈမီးႁႅင်း ပိူၼ်ႈမီးၶႅင်ႁႅင်းၶိုၼ်ႈမႃး ပိူၼ်ႈၵေႃႈတွပ်ႇတူဝ်ႈႁဝ်း တွပ်ႇတႅၼ်းႁဝ်းၶိုၼ်းလႆႈၼေႃႈ။ ပိူၼ်ႈႁဝ်းၵေႃႈယဝ်ႉ ပိူၼ်ႈႁဵတ်းႁင်းႁဝ်းၼႆႉ ႁဵတ်းႁင်းႁဝ်းၸိူင်ႉႁိုဝ်ၼႆ ၵူႈၵေႃႉၵေႃႈ ယုမ်ႇယမ်ဝႃႈ တေမီးၼႂ်းၸႂ်ဝႆႉဝႃႈ ပိူၼ်ႈႁဵတ်းႁင်းႁဝ်းၸိူင်ႉႁိုဝ် ဢမ်ႇဝႃႈ ၵေႃႉတေႃႇၵေႃႉၼႆႉ ၸုမ်းတေႃႇၸုမ်းၼႆႉ ႁဝ်းၼႆႉပဵၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ လူင်ပွင်ၸိုင်ႈၼႆႉ ယၢင်ႇၸိူဝ်းၼႆႉ ၽူႈၶဵၼ်ႁဝ်းၸိူဝ်းၼၼ်ႉ ႁဵတ်းႁၢႆႉၸႃႉတေႃႇႁဝ်းၸိူဝ်းၼၼ်ႉ ႁဝ်းၵေႃႈဢမ်ႇလိုမ်းၼႆပွၵ်ႈၵၼ်ၼႃႇ။ ဝၼ်းၼိုင်ႈၼႃႇ ပေႃးႁဝ်းပေႉမၼ်းမႃးလူး ၸွင်ႇႁဝ်းသမ်ႉတေတွပ်ႇတႅၼ်းၶိုၼ်းၼႃႇ ၼႆၸိူင်ႉၼၼ်။ ဢၼ်ၼၼ်ႉမၼ်းၵေႃႈမီးဝႆႉၼႂ်းၸႂ်ၶွင်ၽႂ်မၼ်း။ ႁဝ်းပေႉပိူၼ်ႈ ႁဝ်းႁဵတ်းပူၼ်ႉပႅၼ်ပိူၼ်ႈ ႁဝ်းဢမ်ႇၸွမ်းပိူင်ထမ်းတြႃး ႁဝ်းဢမ်ႇႁဵတ်းၸွမ်း ၵူတ်ႉပိူင်ၼႆႉ ၵူတ်ႉပိူင်မၢႆမီႈၸိူဝ်းၼႆႉၵေႃႈ ႁဝ်းႁဵတ်းႁႂ်ႈပူၼ်ႉပႅၼ်ၵၼ်။ ပေႃးၵၢၼ်ပူၼ်ႉပႅၼ်ၵၼ်ၼႆႉၵေႃႈ ဝႃႈ ပွင်ႇဝႃႈ လွင်ႈသုၼ်ႇလႆႈ ဢၼ်ဝႃႈသုၼ်ႇလႆႈၶွင်ၵူၼ်းႁဝ်းၼႆႉ မၼ်းမီးႁင်းၽႂ်ႁင်းမၼ်းၵူႈၵေႃႉ။ ပေႃးတေတႅၵ်ႈတႄႉ မိူၼ်ၼင်ႇ ၵူတ်ႇမၢႆၼႆႉ မိူၼ်ၵၼ်ၼေႃႈ။ ၵူတ်ႇမၢႆၼႆႉ ပေႃးဝႃႈၵူၼ်းႁဝ်းထွမ်ႇၼႆ ပေႃးႁဝ်းထွမ်ႇၼႆ ႁဵတ်းၸွမ်းၼႆ မၼ်းၵေႃႈပဵၼ်ၵူတ်ႇမၢႆ။ ပေႃးဝႃႈႁဝ်းဢမ်ႇႁဵတ်းၸွမ်းၼႆ မၼ်းၵေႃႈပဵၼ်ၽိတ်းၵူတ်ႇမၢႆၼႆ။ ၽိတ်းၵူတ်ႇမၢႆၵေႃႈ မၢႆထိုင်ဝႃႈ ႁဝ်းၵႂႃႇပိူင်ႈတင်းဢၼ်ၵူတ်ႇမၢႆႁဵတ်းဝႆႉ လၢတ်ႈဝႆႉ။ ပေႃးဢဝ်ၸွမ်း သိၼ်ထမ်းၽြႃးပဵၼ်ၸဝ်ႈ ဝႃႈတႄႉ ဢၼ်ၼၼ်ႉၵေႃႈပဵၼ်ၵူတ်ႇမၢႆၼၼ်ႉ။ သိၼ်ႁႃႈသဵၼ်ႈၼႆႉ မၼ်းၵေႃႈပဵၼ်ၵူတ်ႇမၢႆ။ ၵူၺ်းၵႃႈ ပေႃးဝႃႈဢၼ်ၼၼ်ႉတႄႉ ဢမ်ႇမီးလုမ်း ဢမ်ႇမီးသၢၼ် ဢမ်ႇမီးပလိၵ်ႈ မႃးတီႉမႃးၺွပ်းသင်ဝႃႈ။ ပေႃးဝႃႈမၼ်းႁဵတ်းၸႃႉၼႆ မၼ်းတေ တေၵမ်ပဵၼ် မၼ်းတေမႃးထူပ်းၸႃႉၶိုၼ်း။ ႁဵတ်းလီၵေႃႈတေလႆႈလီ ဢၼ်ပိူၼ်ႈဝႃႈၼၼ်ႉၼႃႇ ႁဵတ်းၸႃႉၵေႃႈတေလႆႈၸႃႉ ႁဵတ်းလီၵေႃႈတေလႆႈလီ။ သိၼ်ႁႃႈသဵၼ်ႈၵေႃႈပဵၼ်ၵူတ်ႇမၢႆၵေႃႈ ၵူၺ်းၵႃႈဢမ်ႇလႆႈမႃးၶူပ်ႉငမ်းဝႆႉ တဵၵ်းဝႆႉ တဵင်ဝႆႉဝႃႈ တၵ်းတေလႆႈႁဵတ်းၼႆ။ ပေႃးဢမ်ႇႁဵတ်း ဢူႈ ပဵၼ်ႁၢင်ႈၼႆ ပေႃးဢမ်ႇႁဵတ်း ပေႃးႁဝ်းႁဵတ်းၽိတ်းၼႆၵေႃႈ ဢၼ်ဝူတ်ႈႁဝ်းၼၼ်ႉ ၵမ်ႁဝ်း ဝဵၼ်းႁဝ်း ၵမ်ႁဝ်းၼၼ်ႉၵေႃႈ တေၶိုၼ်းမႃးႁႃႁဝ်းၼႆ။ ဢၼ်ၼၼ်ႉသမ်ႉ ၵွပ်ႈပိူဝ်ႈဝႃႈ ဢၼ်ၼၼ်ႉမၼ်းတေၼၢၼ်းၼႆၼၼ်ႉၼႃႇ။ ၵမ်းၼႆႉ သင်ဝႃႈ ၼႂ်းလူၵ်ႈၼႆႉ သင်ဝႃႈ ၸႂ်ႉၵူတ်ႇမၢႆၼႆႉ ဢွၵ်ႇမႃးထႅင်ႈၵမ်း။ ၵူတ်ႇမၢႆ ပေႃးလၵ်ႉ ပေႃးလႆႈၺွပ်း ပေႃးၺွပ်းၵေႃႈ မၼ်းလၵ်ႉဢီႈသင် မၼ်းႁဵတ်းသင်ၽိတ်းမွၵ်ႈၵႃႈႁိုဝ်ၼႆ တၢမ်ႇ တူတ်ႈမၼ်းၶွၵ်ႈၵႃႈႁိုဝ် လၢႆပီ ၶႃႈပိူၼ်ႈႁႅမ်ပိူၼ်ႈၼႆၵေႃႈ မၼ်းၵေႃႈတေလႆႈ ၺႃးၶိုၼ်းလၢႆပီလႄႈ ၸိူင်ႉၼၼ် မၼ်းၵေႃႈၸင်ႇဝႃႈပဵၼ်ၵူတ်းမၢႆ။ ပေႃးဝႃႈဢဝ်သိၼ်တြႃးမတ်ႉၵၼ်ၼႆ ၵူၼ်းႁဝ်းၼႆႉ မၼ်းယွမ်းႁပ်ႉ ႁူႉဝႃႈ မၢင်ၵေႃႉဝႃႈ ၶႂ်ႈၵဝ်တူၵ်းငရၢႆးတူၺ်းလူး ပေႃးၵဝ် ပေႃးတူၵ်းလႆႈၵဝ်တူၵ်း မၼ်းၵေႃႈတႄႉ ၵဝ်တူၵ်းလူး ယၢင်ႇၸိူင်ႉၼၼ် တႃႉၵၼ်ယူႇၸိူင်ႉၼၼ်။ ၵူၺ်းဝႃႈ မၼ်းပႆႇထိုင်မိူဝ်ႈထိုင်ၶၢဝ်းမၼ်းၼႆ ဝဵၼ်းၵၢမ်ႇ ဢၼ်ဝူတ်ႈၼၼ်ႉၵေႃႈ ဢၢႆႈၵၢမ်ႇၼၼ်ႉၵေႃႈ ပႆႇမႃးတူၵ်းသႂ်ႇမၼ်းၼၼ်ႉ။ ၵူၺ်းၵႃႈ ပေႃးဝႃႈဢဝ်ၵူတ်းမၢႆၸႂ်ႉၼႆၼႆႉ မၼ်းၵေႃႈမႃးႁဵတ်းမိူၼ်ၼႆၼႆႉၵေႃႈ 2-3 ဝၼ်းၼႆႉ ၶဝ်ၵေႃႈ ပိူၼ်ႈတေၸွမ်းမႃးတီႉမႃးၺွပ်း ဢၼ်ၼၼ်ႉ မၼ်းပဵၼ်ပိူင်ထမ်ႇမတႃႇ ဢၼ်ပိူင်ၵူတ်းၶွင်ၽြႃးပဵၼ်ၸဝ်ႈလႄႈ တင်းပိူင်ၵူတ်းၶွင်မၼုတ်ႉႁဝ်း မိူဝ်ႈလဵဝ်ၼႆႉ မၼ်းၵေႃႈမိူၼ်ၵၼ်ၵူၺ်း။ ၵူၺ်းၵႃႈ ဢၼ်ၼိုင်ႈၼႆႉ ၽြႃးတႄႉ မီးပလိၵ်ႈ မီးတမ်းရူတ်ႇ မႃးပႂ်ႉၺွပ်းပၼ်ၼေႃႈ။ မိူၼ်လူင်ပွင်ၸိုင်ႈၼၼ်ႉၼႃႇ မိူၼ်လူင်ပွင်ၸိုင်ႈၼႆႉ တင်ႈၵူတ်းမၢႆဢွၵ်ႇမႃးၼႆႉၵေႃႈ မၼ်းၵေႃႈမီးပလိၵ်ႈ မီးတမ်းရူတ်ႇမႃးတီႉၺွပ်းပၼ်။ ဢၼ်ၼႆႉၵူၺ်း ပေႃးမႃးတႅၵ်ႈၵၼ်ၵေႃႈ မၼ်းၵေႃႈ ဢၼ်ၼႆႉ ဢၼ်ၼၼ်ႉ ဢဝ် တႆးႁဝ်းၵႆႉဝႃႈ ၽီဝႃႈၽူဝ်ၼႆႉ။ ဢေႃႈၶႃႈ ဢေႃႈၶႃႈ ဝၼ်းၼၼ်ႉ လၢတ်ႈလွင်ႈပၢင်လိူၵ်ႈတင်ႈဢိတ်းၼိုင်ႈလႄႈၼႆၵေႃႈ တေၶႂ်ႈယွၼ်းထၢမ်ထႅင်ႈဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၼႂ်းတွၼ်ႈထီႉ 1 ၵေႃႈ တေပဵၼ် 28 လိူၼ်ၼႆႉၶႃႈၼေႃႈ၊ ဢမ်ႇပေႃးႁိုင်ပေႃးၼၢၼ်း ၸမ်တေထိုင်ယဝ်ႉၼင်ႇၵဝ်ႇ လႄႈ မၢင်တီႈမၢင်တၢင်း ပဵၼ်ၸိူင်ႉတၢင်းပွတ်းၼမ်ႉၸၢင် ၸိူဝ်းၼႆႉၼႆ လုၵ်ႈႁဵၼ်းဢၼ်တေၵႂႃႇၶိုၼ်ႈၸၼ်ႉၸွမ်ၼႆႉ လႆႈသႂ်ႇၶႅပ်းၵၢင်ၸႂ်ဝႆႉလူင်ႈၼႃႈယဝ်ႉ ၸင်ႇၵွႆႈလႆႈၵႂႃႇၶိုၼ်ႈႁူင်းႁဵၼ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၼႂ်းတူင်ႇဝူင်းတႆးလႄႈသင် ၵူၼ်းၼုမ်ႇလၢႆလၢႆၵေႃႉၶႃႈၼေႃႈ ၵေႃႈလၢတ်ႈဝႃႈ မၢင်ၸိူဝ်းၵေႃႈလၢတ်ႈဝႃႈ ဢမ်ႇၵိုင်ႇလီၵႂႃႇသႂ်ႇ မၢင်ၸိူဝ်းၵေႃႈလူဝ်ႇလႆႈသႂ်ႇ ၼႆၶႃႈ။ ၵွပ်ႈၼၼ်လႄႈ ၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈၸိူဝ်းၼႆႉသေ ယူႇတီႈႁူဝ်ပဝ်ႈႁဝ်းၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈဢေႃႈ။ မၼ်း ၵၢၼ်လိူၵ်ႈတင်ႈၼႆႉ မၼ်းၶဝ်ႈၸႂ်ႁဝ်း ႁဝ်းၵေႃႈတူၺ်းၵၼ်လႆႈလၢႆလၢႆၾၢႆႇ ႁဝ်းဝေႃႈဝူၼ်ႉလႆႈၵၼ်ၵေႃႉလၢႆလၢႆယူႇ။ ယဝ်ႉၵေႃႈ ႁဝ်းယူႇၵေႃႉၸဵင်ႇၵေႃႉမုမ်းလႄႈလႄႈ ႁၼ်ၼႆႉ မၼ်းတေဢမ်ႇမိူၼ်ၵၼ်သဵင်ႈသဵင်ႈၼႃႇ။ ၵူၺ်းၵႃႈ မၼ်းၵေႃႈဢမ်ႇၸႂ်ႈဝႃႈၽိတ်းႁိုဝ်ထုၵ်ႇၼႃႇ။ ဢၼ်မၼ်းတေႁဵတ်းၽိတ်းႁိုဝ်ႁဵတ်းထုၵ်ႇၼၼ်ႉၼႃႇ မၼ်းယူႇတီႈၽူႈဢၼ်မီးဢမ်ႇၼၢတ်ႈၵူၺ်း။ ဢၼ်ႁဝ်းၼႆႉ ႁဝ်းတေဝႃႈ ဢမ်ႇထုၵ်ႇလီၵႂႃႇလိူၵ်ႈၼႆၵေႃႈ ၽိတ်းၼႆၵေႃႈ ဢမ်ႇၸႂ်ႈၵေႃႈ ထုၵ်ႇၼႆၵေႃႈ ဢမ်ႇဝႃႈလႆႈ။ ဢၼ်ၵႂႃႇလိူၵ်ႈလႄႈၼႆ ထုၵ်ႇၼႆၵေႃႈ ဢမ်ႇဝႃႈလႆႈ၊ ၽိတ်းၼႆၵေႃႈ ႁဝ်းၵေႃႈ ဢမ်ႇလၢတ်ႈလႆႈတဵမ်ပၢၵ်ႇ။ ႁဵတ်းသင်လႄႈဝႃႈၼၼ်ၼႃႇ မၼ်းယူႇတီႈၽူႈမီးဢမ်ႇၼၢတ်ႈၼၼ်ႉၼႃႇ။ ၶႂ်ႈလိူၵ်ႈပဵၼ် 10 ပွၵ်ႈ 100 ပွၵ်ႈ 1000 ပွၵ်ႈၵေႃႈယဝ်ႉ ပေႃးဢမ်ႇမီးၸႂ်တဵင်ႈထမ်းၼႆ မၼ်းၵေႃႈတိုၼ်း ဢမ်ႇပဵၼ်ၸွမ်းဢၼ်ၶဝ်ၶႂ်ႈလႆႈၼၼ်ႉ။ ၶၼ်ၶဝ်ၶႂ်ႈလႆႈၼၼ်ႉ ပိူင်မၼ်းတႄႉ ၶဝ်ၶႂ်ႈလႆႈပဵၼ်ထမ်း ပဵၼ်ထမ်းလႄႈ ၶဝ်ၶႂ်ႈလႆႈယူႇၼိူဝ်ပိူၼ်ႈ ပေႉပိူၼ်ႈၼေႃႈ လူင်ပွင်ၸိုင်ႈ။ ၵေႃႈပေႃးဝႃႈ ႁဝ်းဢမ်ႇလိူၵ်ႈၵေႃႈၼႆ ႁဝ်းဢမ်ႇလိူၵ်ႈၵေႃႈ ႁဝ်းၵေႃႈတေယူႇတႂ်ႈၶႃႈ ပဵၼ်ၶီႈၶႃႈၶွင်သိုၵ်းၵုမ်းငမ်းဝႆႉယူႇတီႈၼႆႈ တိၵ်းတိၵ်းၵၼ်ၼေႃႈ။ ပေႃးႁဝ်းၵႂႃႇလိူၵ်ႈၼႆ ပေႃးၵႂႃႇလိူၵ်ႈၼႆ ယူႇတႂ်ႈလူင်ပွင်ၸိုင်ႈ မီးလူင်ပွင်ၸိုင်ႈမႂ်ႇဢေႃႈၼႆ လူင်ပွင်ၸိုင်ႈၼၼ်ႉ မၼ်းၵေႃႈတေၸႂ်ႉၶၢဝ်းယၢမ်း 5 ပီ တေၽွင်းငမ်း 5 ပီ။ ၼႂ်းၶၢဝ်းယၢမ်း 5 ပီၼႆႉ ပေႃးဝႃႈလိူၵ်ႈတင်ႈၶိုၼ်ႈမႃးၼႆ မၼ်းၵေႃႈတေဝႃႈ မၼ်းပဵၼ်လူင်ပွင်ၸိုင်ႈၶွင်ၵူၼ်းမိူင်းလိူၵ်ႈမႃး။ ပေႃးလူင်ပွင်ၸိုင်ႈၵူၼ်းမိူင်းလိူၵ်ႈမႃးၼႆ ၼႂ်းၸၢတ်ႈၸိုင်ႈလုမ်ႈၾႃႉၶဝ် UN ၶဝ်ၸိူဝ်းၼၼ်ႉၵေႃႈ ပိူၼ်ႈၵေႃႈလႆႈပၵ်းတႃမႃး။ မိူင်းႁိမ်းႁွမ်းၼႆႉၵေႃႈ ပၵ်းတႃမႃး။ ပေႃးဝႃႈပဵၼ်ၵၢၼ်လိူၵ်ႈတင်ႈၶိုၼ်ႈမႃးၼႆ ၶဝ်ၵေႃႈဝႆႉလမ်ႇလွင်ႈၼႆ ဢၼ်မၼ်းၼႂ်းလူၵ်ႈၼႆႉ ၶဝ်ၵေႃႈမိူၼ်ၵၼ်ၼၼ်ႉၼႃႇ။ မီးၵူၼ်းမိူင်းလႄႈမိူင်းလႄႈ တူၺ်းၵၼ်ၼႃႇ။ ပေႃးဝႃႈယိုတ်းဢမ်ႇၼၢတ်ႈမႃးၼႆ မိူင်းၼၼ်ႉ ၽႂ်ဢမ်ႇၶႂ်ႈႁဵတ်းၵေႃႉ။ ပေႃးဝႃႈပဵၼ်ၵူၼ်းမိူင်းလိူၵ်ႈတင်ႈမႃးၼႆ မိူင်းၼၼ်ႉ ၵႃႉၶၢႆၵေႃႈလီၶိုၼ်ႈ ငၢႆႈၶိုၼ်ႈၼႃႇ။ ဢမ်ႇဝႃႈၽႂ်ၵေႃႈယဝ်ႉ ပေႃးမႃးပဵၼ်လူင်ပွင်ၸိုင်ႈၼႆ ပေႃးဝႃႈမၼ်းတေႁဵတ်းမိူၼ်ၸိူင်ႉသိုၵ်းၽွင်းငမ်းၼၼ်ႉ မၼ်းငၢႆႈငၢႆႈၵွၼ်ႇၼေႃႈ။ ႁဝ်းဝႃႈမိူၼ်တူၺ်းဢဝ်မိူဝ်ႈ 2010 2010 ၼၼ်ႉ တဵင်းသဵင်ႇၵေႃႈပဵၼ်သိုၵ်းဢႃႉ ၵေႃႈလုၵ်ႉ မၼ်းလုၵ်ႉတီႈသိုၵ်းၵၼ်မႃးပဵၼ် ၶဝ်မႃးလိူၵ်ႈပေႉ မၼ်းတိုၼ်းပေႉၼၼ်ႉၼႃႇ။ ပေႃးဝႃႈသိုၵ်း ဢၼ်ၼၼ်ႉၵေႃႈမိူၼ်ၵၼ်ၼႃႇ ဢၼ်ၼၼ်ႉၵေႃႈတေပေႉ ပေႃးဝႃႈပေႉမႃးၼႆ လၢႆးၽွင်းငမ်းမၼ်းၸိူင်ႉၼႆ မၼ်းၵေႃႈတေဢွၼ်ႇဢွၼ်ႇၵႂႃႇမိူၼ်လၢႆး ဢွၼ်ႇဢွၼ်ႇၵႂႃႇသေလၢႆးသိုၵ်းၵၼ်ၼႃႇ တေႁဵတ်းမိူၼ်လၢႆးသိုၵ်း ဢၢႆႈၽွင်းငမ်းမိူၼ်ၼင်ႇမိၼ်းဢွင်ႇလၢႆႇ ၽွင်းငမ်းတေႃႈလဵဝ်ၼႆႉ မၼ်းၵေႃႈဢမ်ႇၸႂ်ႈလၢႆး မၼ်းၵေႃႈပႆႇၸႂ်ႈပိူင်ဢၼ် တီႇမူဝ်ႇၶရေႇသီႇၼႆၵေႃႈ ႁဝ်းဝႃႈတေယူႇတႂ်ႈပၢႆၵွင်ႈၼႆ မိူဝ်ႈလဵဝ် ပွင်ႇဝႃႈ ပေႃးႁဝ်းဢမ်ႇယွမ်းလိူၵ်ႈၼႆ ႁဝ်းတိုၵ်ႉပွင်ႇဝႃႈ ႁဝ်းတေယူႇတႂ်ႈပၢႆၵွင်ႈဢႃႈ တီႈၼၼ်ႈ။ ပေႃးဝႃႈႁဝ်းၵႂႃႇလိူၵ်ႈၼႆ မၼ်းတေပဵၼ်လူင်ပွင်ၸိုင်ႈ ဢၼ်ပႅတ်ႉလႅၼ်ပိူၼ်ႈ။ ၵူၺ်းၵႃႈ ၸိုဝ်ႈမၼ်းၼႆႉပဵၼ်လူင်ပွင်ၸိုင်ႈ တီႇမူဝ်ႇၶရေႇသီႇ တီႇမူဝ်ႇၶရေႇသီႇၼႆႉ မၼ်းၵေႃႈပွင်ႇဝႃႈ ဢၼ်ၼၼ်ႉၼႆႉ မၼ်းယွမ်းႁပ်ႉၵႂႃႇယဝ်ႉ။ ၵူၺ်းၵႃႈ မၼ်းတေပႅတ်ႉလႅၼ်ပိူၼ်ႈ ပႅတ်ႉလႅၼ်လူၵ်ႈၼႆႉ မၼ်းၵေႃႈယၢပ်ႇၼၼ်ႉၼႃႇၼေႃႈ။ ႁဝ်းၸၢင်ႈ ၵူၼ်းမိူင်းၵေႃႈၸၢင်ႈ ပိုတ်ႇပၢၵ်ႇ သူပ်းလၢတ်ႈၼႄပိူၼ်ႈလႆႈဝႃႈ ၸွမ်ၸိုင်ႈၵေႃႉၼၼ်ႉဝႃႈ ၽွင်းလူင်ၵေႃႉၼၼ်ႉဝႃႈ လူင်ပွင်ၸိုင်ႈၼႆႉ ပဵၼ်ၸိူင်ႉၼၼ်ၸိူင်ႉၼၼ်ၼႆ ႁဝ်းၸၢင်ႈလၢတ်ႈလႆႈ ထၢင်ႇႁၢင်ႈလွတ်ႈလႅဝ်းၼၼ်ႉၼႃႇ။ ပေႃးဝႃႈယူႇၼႂ်းပိူင် ယူႇၶဝ်ႈၼႂ်းပိူင်တေႃႇတီႇမိုၶရေႇသီႇ ပေႃးဝႃႈႁဝ်းဢမ်ႇယွမ်းလိူၵ်ႈ ဢမ်ႇပဵၼ်ပၢင်လိူၵ်ႈၼၼ်ႉၼႆ ဢမ်ႇပဵၼ်ၼႆ ႁဝ်းၵေႃႈယူႇတႂ်ႈပၢႆၵွင်ႈ လၢတ်ႈသင်ဢမ်ႇလႆႈ။ တႃႇတေလၢတ်ႈသင်ဝႃႈ တႃႇတေမီးတႄႉ ဢၼ်လုၵ်ႉၽိုၼ်ႉဝႆႉ ၵၢၼ်ၽိုၼ်ႉၼႆႉ ၸွင်ႇႁဝ်းၽိုၼ်ႉပေႉ ၸွင်ႇႁဝ်းမီးတိုဝ်ႉတၢင်း ၸွင်ႇႁဝ်းမီးၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းၼႆႉ တိုၵ်းၵၼ်ၵႃႈႁိုဝ်ၵေႃႈ ၵူၼ်းမိူင်း 50-60 ပီၼႆႉ ႁဝ်းတိုၵ်းၵၼ်မႃးၼႆႉ ၵူၼ်းမိူင်းတၢႆ ပူႇၵႄႇပူႇၵၢင်ႉတၢႆ ၼပ်ႉဢမ်ႇထူၼ်ႈ။ ၽႂ်လႆႈ ပေႃးလႆႈ မိူင်းတႆးလႆႈ ပေႃးလႆႈႁဵတ်းပူႇၵႄႇပၼ်ၼၼ်ႉၼႃႇ ၽႂ်ၵေႃႈဢမ်ႇၶႂ်ႈႁဵတ်းဢေႃႈ။ ဢေႃႈ ၶႃႈ ၵူၼ်းၼႂ်းၵႄႈၵၢင် မၢၵ်ႇမူႉယူႇၵၢင်ႁိပ်ႇမၼ်းၼႃႇ ၽႂ်ၵေႃႈဢမ်ႇၶႂ်ႈႁဵတ်းဢေႃႈ။ ပေႃးႁဵတ်းၼႆ မိူင်းပိူၼ်ႈၼႆႉ ပိူၼ်ႈပဵၼ်ပူႇၵႄႇပူႇၵၢင်ႉ ပေႃႈလူင်ဢၼ်ၼၼ်ႉၼႆႉ ပိူၼ်ႈလႆႈသဵင်ႈငိုၼ်းသဵင်ႈတွင်း ဢၢႆႈတႃႇတေပဵၼ်ၼႆႉ လႆႈၶဝ်ႈလိူၵ်ႈၶႄႉၶႅင်ႇ ၼႄတၢင်းလီတၢင်းငၢမ်း ၼႄၼမ်ႉၵတ်ႉတၢင်းၶႅၼ်ႇ ႁဵတ်းလႄႈ ၸွင်ႇပိူၼ်ႈၸွင်ႇထုၵ်ႇၵူၼ်းမိူင်းလိူၵ်ႈဢႃႈ။ မိူင်းႁဝ်းၼႆႉ ပေႃးလႆႈဢီးပၼ်ၵၼ်ၵေႃႈ ၽႂ်ၵေႃႈဢမ်ႇၶႂ်ႈဢဝ်။ ဢၼ်ၸိူဝ်းၼႆႉၵေႃႈ ပေႃးဝႃႈ ပူၵ်းပွင် ၵၢၼ်ပူၵ်းပွင် တႂ်ႈပၢႆၵွင်ႈ တႂ်ႈဢမ်းၼၢတ်ႈပၢႆၵွင်ႈ၊ ပေႃးဝႃႈ ၵၢၼ်ပူၵ်းပွင် တႂ်ႈဢမ်းၼၢတ်ႈၵူတ်းမၢႆၼႆႉ မၼ်းၵေႃႈလီလိူဝ်သေဢၼ်ပၢႆၵွင်ႈၼႃႇ။ ပေႃးပၢႆၵွင်ႈ မၼ်းဢမ်ႇမီးၵူတ်းမၢႆၼေႃႈ။ ပေႃးႁဝ်းယူႇၼႂ်းၵၢၼ်ပူၵ်းပွင်ၵၢၼ် ပႃႈတႂ်ႈၵူတ်းမၢႆၼႆႉ ၽႂ်ၵေႃႈတေဢမ်ႇပူၼ်ႉပႅၼ်ၵူတ်းမၢႆၼၼ်ႉလႆႈၼေႃႈ။ ပေႃးဝႃႈယူႇတႂ်ႈဢမ်းၼၢတ်ႈပၢႆၵွင်ႈၼႆႉ ၶဝ်ၶႂ်ႈငႃႇမႃး ဢဝ်ပၢၵ်ႇဝၢႆႇမႃးတၢင်းႁဝ်း မိူဝ်ႈလႂ်ၵေႃႈလႆႈၼႃႇ။ ၵွပ်ႈပိူဝ်ႈၼႆ ဢၼ်ၼၼ်ႉၵေႃႈ ဢၼ်ၼၼ်ႉ ၽိတ်းႁိုဝ်ထုၵ်ႇ ဢၼ်ၼၼ်ႉတႄႉ မၼ်းၸႂ်ႈၵႂႃႇၼေႃႈ၊ ၼၼ်ႉပဵၼ်တၢင်းႁၼ်သုၼ်ႇတူဝ် ဢေႃႈၶႃႈ ၵေႃႈၽၢၵ်ႇဝႆႉ ႁဝ်းယူႇတီႈဝႃႈ ပီႈၼွင်ႉႁဝ်းၶဝ် တေဝူၼ်ႉၸိူင်ႉႁိုဝ်ၼေႃႈ။ ပေႃးဢမ်ႇလိူၵ်ႈလူး ပေႃးဢမ်ႇလိူၵ်ႈ တေယူႇၵႂႃႇၸိူင်ႉၼႆ တီႈၼႆႈ ထႅင်ႈ 10 ပီ 20 ပီ 100 ပီ 1000 ပီ တေယူႇတႂ်ႈပၢႆၵွင်ႈဝႆႉလႄႈ။ ပေႃးဝႃႈလိူၵ်ႈၼႆ ဢူဝ်ႇၶေႇ ႁဝ်းႁူႉဝႃႈ မၼ်းတေလႅၼ်ၼေႃႈ၊ မၼ်းႁူႉဝႃႈ မၼ်းတေပႅတ်ႉႁဝ်းဢႃႈ၊ ၵူၺ်းၵႃႈ ပၼ်လႅၼ်ၼႃႇ။ ပေႃးဝႃႈ ၵႂႃႇယူႇၼႂ်း 5 ပီၼၼ်ႉၼေႃႈ ၼႂ်းၶၢဝ်းတၢင်း 5 ပီၼႆႉ ႁဝ်းၵေႃႈမီးလွင်ႈလွတ်ႈလႅဝ်းယူႇၽွင်ႈၼၼ်ႉၼႃႇ။ ထၢင်ႇႁၢင်ႈထူပ်း ပေႃးဝႃႈပဵၼ်မိူင်းတီႇမူဝ်ႇၶရေႇသီႇ ထၢင်ႇႁၢင်ႈထူပ်း ၵူၼ်းၼွၵ်ႈမိူင်းလႆႈ ထၢင်ႇႁၢင်ႈထူပ်း ယၢင်ႇႁဝ်းၸၢင်ႈလၢတ်ႈလႆႈ ႁဝ်းၸၢင်ႈပိုၼ်ၽၢဝ်ႇ ႁဝ်းၸၢင်ႈႁဵတ်းလႆႈ။ ပေႃးယူႇတႂ်ႈပၢႆၵွင်ႈၼႃႇ ႁဝ်းႁဵတ်းသင်ဢမ်ႇလႆႈ။ ၸႂ်ယူႇ ပၢႆးဝူၼ်ႉၶွင်ႁဝ်း မုမ်မွင်းၶွင်ႁဝ်း တီႈႁၼ်ၶွင်ႁဝ်းၼႆႉ ႁဝ်းဢမ်ႇမိူၼ်ၵၼ်။ ႁဝ်းဢမ်ႇမိူၼ်ၵၼ်သေတႃႉၵေႃႈ ထုၵ်ႇလႆႈဝူၼ်ႉတူၺ်းဝႃႈ ႁဝ်းတေဢမ်ႇလိူၵ်ႈတင်ႈ ဢမ်ႇလိူၵ်ႈ ႁဝ်းတေယူႇတႂ်ႈပၢႆၵွင်ႈၵၼ်တိၵ်းတိၵ်းၼႆႉ တႂ်ႈဢမ်းၼၢတ်ႈပၢႆၵွင်ႈ။ သွင် လိူၵ်ႈဢႃႈ ပဵင်းႁူႉဝႃႈ ၶဝ်တေပေႉယူႇ ႁဝ်းၵေႃႈ ၶဝ်ပေႉၵေႃႈ ႁဝ်းၵေႃႈယူႇၼႂ်းပိူင်ဢၼ်ထၢင်ႇႁၢင်ႈလွတ်ႈလႅဝ်း ပိူင်တီႇမူဝ်ႇၶရေႇသီႇ။ ဢၼ်ၼႆႉ ပေႃးဝႃႈယူႇ ႁဝ်းတေယွမ်းယူႇတႂ်ႈပၢႆၵွင်ႈ တိၵ်းတိၵ်းၼႆၵေႃႈ မၼ်းၵေႃႈ 10 ပီ 20 ပီ ႁဝ်းၵေႃႈဢမ်ႇပူၼ်ႉလႆႈၼၼ်ႉၼႃႇ။ ပေႃးတေပႂ်ႉမိူၼ်ၼင်ႇ ႁႂ်ႈဢိၼ်ႇတူဝ်ႇၼီးသျႃး ပေႃးႁၼ်ၸႂ် ပေႃးၸႂ်ဢူၵ်းၸႂ်လီလႄႈ ပေႃးႁၼ်လွင်ႈၵူႈလွင်ႈၵူႈတၢင်း ႁႂ်ႈပူတ်းပွႆႇပၼ် ဢီးသ်တီႇမေႃး လႆႈလွတ်ႈလႅဝ်းၶွၼ်ႈၶေႃ မိူၼ်ၼင်ႇၼၼ်ၵေႃႈ မၼ်းၵေႃႈဢမ်ႇမီးတၢင်းလႆႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ႁိမ်ၵၼ်တိုၵ်းၵၼ်မႃးၸိူင်ႉၼၼ်ၵေႃႈ မိူၼ်ၼင်ႇၼမ်ႉထွၵ်ႇသၢႆးၵႂႃႇဝႆႉ ပေႉယဝ်ႉၵေႃႈ လိုၼ်းသုတ်းမႃးၵေႃႈ လႆႈပၢႆႈၶိုၼ်းဝႆႉ။ ပေႉယဝ်ႉၵေႃႈ ယူႇဢမ်ႇလႆႈ ယိုတ်းဢမ်ႇလႆႈ ပူၵ်းပွင်ၽွင်းငမ်းဢမ်ႇလႆႈ။ ဢၼ်ၼႆႉ ႁဝ်းၶႃႈတေလႆႈၸွႆႈၵၼ်ဝူၼ်ႉတႄႉတႄႉၼၼ်ႉၼႃႇၼေႃႈ ဝႃႈႁဝ်းတေသၢၼ်ၶတ်း ၽိူဝ်ႇႁဝ်းတေသၢၼ်ၶတ်းတီႇမူဝ်ႇၶရေႇသီႇ ႁဝ်းသၢၼ်ၶတ်းပၢႆၵွင်ႈၼႃႇ၊ ၽိူဝ်ႇႁဝ်းတေသၢၼ်ၶတ်းပၢႆၵွင်ႈ ႁဝ်းသၢၼ်ၶတ်းတီႇမူဝ်ႇၶရေႇသီႇၼႆႉ ၼၼ်ႉၵေႃႈ မၼ်းယူႇတီႈႁဝ်းဝႆႉ။ ပေႃးဝႃႈႁဝ်းလိူၵ်ႈ 5 ပီတၢင်းၼႃႈ မၼ်းၵေႃႈယူႇၼႂ်းပိူင်တီႇမူဝ်ႇၶရေႇသီႇ။ ၶႂ်ႈတီႇမူဝ်ႇၶရေႇသီႇ 3% 5% 10% ၵေႃႈယဝ်ႉ ၵေႃႈမၼ်းယူႇၼႂ်းပိူင်တီႇမူဝ်ႇၶရေႇသီႇ။ ပေႃးဝႃႈႁဝ်းဢမ်ႇလိူၵ်ႈ ႁဝ်းၵေႃႈယူႇၼႂ်းတႂ်ႈပၢႆၵွင်ႈ ၵႂႃႇတီႈလႂ် ဢမ်ႇႁူႉဝႃႈတေၸူပ်း တေယဝ်ႉမိူဝ်ႈလႂ် မီးၼင်ႇလႂ်ယဝ်ႉ ၽႂ်တေမႃးထႅင်ႈၼႆ ပိူၼ်ႈပေႃးႁၢင်ႈႁႅၼ်းဝႆႉယဝ်ႉ။ ဢေႃႈၶႃႈ။ ၼႃႇ တေႇလၵေႃႉ တေႇလၵေႃႉ သိုၵ်းမၢၼ်ႈၶဝ် ၶဝ်ၵေႃႈႁၢင်ႈႁႅၼ်းၵၼ်မႃး။ ၵူၺ်းႁဝ်းမႃး ၼၼ်ႉၼႃႇ တူဝ်ယၢင်ႇႁဝ်းမႃးတႅၵ်ႈတူၺ်းဝႃႈ မိူဝ်ႈ 2010 ၼၼ်ႉ တိင်ႇသဵင်ႈၶိုၼ်ႈမႃးပဵၼ်ၽွင်းလူင် ၸွမ်ၸိုင်ႈမႃး တူၵ်းသေၸၢႆးယၢင်ႇ တူၵ်းသေ ၸၢႆးမွၵ်ႇၶမ်း တူၵ်းသေၸၢႆးမွၵ်ႇၶမ်း ႁဝ်းယင်းလႆႈၵႂႃႇပဵၼ်ၵႅမ်ၸွမ်ၸိုင်ႈ။ ၵမ်းၼႆႉ လွင်ႈယူႇလွင်ႈၵိၼ် လွင်ႈၵႂႃႇမႃးပႆ ယဝ်ႉၵေႃႈ လွင်ႈႁဵတ်းႁႃၵိၼ်ၼႃႇ မၼ်းၵေႃႈဢမ်ႇလီလိူဝ်သေ ဢၼ်တႂ်ႈပၢႆၵွင်ႈ မိူၼ်ၸိူင်ႉၼႆၼႆႉ။ ၸႂ်ႈယူႇ မိၼ်းဢွင်ႇလၢႆႇ ၽႂ် တိင်ႇသဵင်ႈ ၽႂ်ၵေႃႈႁူႉဝႃႈ သုတ်းတီႈထွတ်ႇ ၵွၼ်ႇတေမႃးပဵၼ်လူင်ပွင်ၸိုင်ႈ မၼ်းၵေႃႈ ၼုင်ႈၶူဝ်းသိုၵ်းယူႇလူး။ မၼ်းၵေႃႈမႃးထွတ်ႇလႄႈၵေႃႈ ၼုင်ႈၶူဝ်း ၵေႃႈမႃးသႂ်ႇၽႃႈတူင်ႇ ၼုင်ႈၶူဝ်းၵူၼ်းမိူင်းၼၼ်ႉၵူၺ်း။ မၼ်းၵေႃႈ ၵၢၼ်ယိပ်းၵမ်မၼ်းၵေႃႈပိူင်ႈၵႂႃႇၼၼ်ႉၼႃႇ၊ ၵၢၼ်ၽွင်းငမ်းမၼ်းၵေႃႈပိူင်ႈၵၼ်ၵႂႃႇ။ ၼၼ်ႉၵေႃႈ ၵူၼ်းမိူင်းၵေႃႈ ထႅင်ႈဢိတ်းမႃးၵေႃႈ ပေႃးသႃႇၸႂ်ၶႅၼ်းၸႂ်မႃးၵေႃႈ ၶဝ်ၵေႃႈ ပႃႇတီႇဝႃႈယၢင်ႇၵေႃႈ မၼ်းၵေႃႈလိူၵ်ႈၵၼ် ၵႂႃႇထႅင်ႈ 5 ပီ 5 ပီ မၼ်းမီးတီႈသုတ်းၼၼ်ႉၼႃႇ။ ႁဝ်းႁၼ်တီႈသုတ်းမၼ်းယူႇ။ ပေႃးဝႃႈႁဝ်းယူႇတႂ်ႈပၢႆၵွင်ႈၼႃႇ ႁဝ်းဢမ်ႇႁၼ်တီႈသုတ်းမၼ်း ႁဝ်းဢမ်ႇႁၼ်မိူဝ်ႈယဝ်ႉမၼ်း တေယူႇၵႂႃႇထႅင်ႈလၢႆပီဢမ်ႇႁူႉ ႁဝ်းဢမ်ႇႁၼ်မိူဝ်ႈယဝ်ႉၼႆပွၵ်ႈ။ ၵူၺ်းၵႃႈ ပေႃးဝႃႈ တႂ်ႈလူင်ပွင်ၸိုင်ႈဢၼ်လိူၵ်ႈတင်ႈၼႆႉ 5 ပီၼႆႉ မၼ်းႁၼ်မိူဝ်ႈယဝ်ႉ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈ ၸွႆႈၵၼ်ဝူၼ်ႉတူၺ်းၵၼ်ၼေႃႈ။ ဢေႃႈၶႃႈ ၵေႃႈမိူၼ်ၼင်ႇဝႃႈၶႃႈၼေႃႈ ပၼ်ႁႅင်းပၢင်လိူၵ်ႈတင်ႈတႄႉၵေႃႈ ဢမ်ႇၸႂ်ႈ ၵူၺ်းၵႃႈဝႃႈ ပဵၼ်ပၢႆးဝူၼ်ႉဢၼ်ၼိုင်ႈၼႃႇၶႃႈၼေႃႈ။ ႁဝ်းၶႃႈၵေႃႈ ၸၢမ်းလႅၵ်ႈႁႄဝူၼ်ႉတူၺ်းၼႃႇၶႃႈ။ မိူၼ်ၼင်ႇဝႃႈယဝ်ႉ တႃႇတေသႂ်ႇ ၶႅပ်းၵၢင်ၸႂ် ဢမ်ႇသႂ်ႇၼၼ်ႉတႄႉၵေႃႈ တၢင်းႁၼ်ထိုင် ဢၼ်ၼၼ်ႉတႄႉ လွင်ႈၼိုင်ႈ ဢၼ်ၼၼ်ႉၶႃႈၼေႃႈ။ မိူၼ်ၼင်ႇမိူင်းထႆးၵေႃႈပဵၼ်။ ဢေႃႈၶႃႈ။ မိူင်းထႆးၵေႃႈ မိူဝ်ႈလဵဝ် မိူဝ်ႈပူၼ်ႉမႃးၼႆႉၵေႃႈ လူင်ပွင်ၸိုင်ႈၵေႃႈ ယုပ်ႈသၽႃး ယုပ်ႈသၽႃး ဢမ်ႇၸႂ်ႈ ၸွမ်ၽွင်းလူင် ထွၼ်တူဝ်ဢွၵ်ႇၼေႃႈ ယိင်ႈလၵ်ႉထွၼ်တူဝ်ဢွၵ်ႇ။ ပေႃးထွၼ်တူဝ်ဢွၵ်ႇ မႃး ပႃႇတီႇဢၼ်မီးသဵင်ၼမ်သေပိူၼ်ႈၼႆႉ သမ်ႉပဵၼ် ပရႃႉၸႃးၶျူၼ်း ပႃႇတီႇၶွင်ပရႃႉၸႃးၶျူၼ်း ၵေႃႈလႆႈ ပႃႇတီႇၶွင်ပရႃႉၸႃးၶျူၼ်း မီးၼႂ်းသဵင်ၼမ်သေပိူၼ်ႈ ၵူၺ်းၵႃႈ မၼ်းသမ်ႉမီးတူဝ်ဢၼ်တူဝ်လိူၵ်ႈ ဢၼ်ပဵၼ်ၸွမ်ၽွင်းလူင်ယဝ်ႉ။ မိူဝ်ႈဢွၼ်တၢင်းၼႆႉ မီးၽိထႃးၼႆႉ မိူဝ်ႈၵၢဝ်ႇၵႆႇၼႆႉ ပေႃးယုပ်ႈၽိထႃးၵႂႃႇၵေႃႈ ပေႃးယုပ်ႈပႃးၵၢဝ်ႇၵႆႇၵႂႃႇ ၽိထႃးၵေႃႈ ထုၵ်ႇၵၵ်းပႅတ်ႈၼႆၵေႃႈ မၼ်းလႆႈပဵၼ်မႃး ၶရေႇတိတ်ႉ ၶွင်ၼၢႆးၸွမ်ၽွင်းလူင်ၼႆႉ ၵမ်းၼႆႉမႃး တေလိူၵ်ႈပႃႇတီႇထႆး ပိူဝ်ႈထႆးၼႆႉ ပႃႇတီႇထႆးၵေႃႈ တိုၵ်ႉႁႃသုၵ်ႉသၵ်ႉ မီးပၼ်ႁႃၵႂႃႇ ယိင်ႈလၵ်ႉ တိုၵ်ႉ ၵမ်းၼႆႉ တေမႃးလိူၵ်ႈ ၽူမ်ႇၸႂ်ထႆးၼႆႉ ပေႃးမႃးလိူၵ်ႈၽူမ်ႇၸႂ်ထႆးၼႆႉ မၼ်းသမ်ႉသဵင်သမ်ႉမီး ပၢၵ်ႇပၢႆဝႆႉ ဢမ်ႇထိုင်ၶိုင်ႈ ၼႂ်းသၽႃး သၽႃးၼႂ်း 200 500 ၼႆႉ ယၢင်ႇတီႈဢေႇသုတ်းၵေႃႈ 250 ၶိုၼ်ႈပၢၼ်ၼိူဝ်ၼၼ်ႉၼႃႇ ၸင်ႇလႆႈပိူၼ်ႈလူင်ပွင်ၸိုင်ႈလႆႈ။ ႁဵတ်းၸိူင်ႉၼႆ ပေႃးဝႃႈ ပေႃးၸိူင်ႉၼႆၵေႃႈ ၸွႆႈၵမ်ႉထႅမ်ပၼ်မၼ်း ႁႂ်ႈမၼ်း ႁႂ်ႈပရႃႉၸႃးၶျူၼ်း ပႃႇတီႇပရႃႉၸႃးၶျူၼ်း ၸွႆႈၵမ်ႉထႅမ်ပၼ်ၽိူဝ်ႇထႆးႁေ ႁႂ်ႈၽိူဝ်ႇထႆးလႆႈပဵၼ်လူင်ပွင်ၸိုင်ႈ ၵွပ်ႈပိူဝ်ႈမၼ်းသဵင်ဢေႇၼႆ ႁဝ်းပိုတ်ႇ ပၢင်ဢမ်ႇဝႆႉဝၢင်းၸႂ်မၼ်း မိူဝ်ႈလႂ်ၵေႃႈ မၼ်းၵေႃႈလုတ်ႇယဝ်ႉ မၼ်းၵေႃႈလုတ်ႇၵၢၼ်ပဵၼ်လူင်ပွင်ၸိုင်ႈယဝ်ႉၼႆ ဝႃႈၼၼ်သေတႃႉၵေႃႈ ယုၵ်ႉပၼ်မၼ်း ပေႃးဝႃႈၼၼ်သေၵေႃႈ ယုၵ်ႉပၼ်မၼ်းပဵၼ်လူင်ပွင်ၸိုင်ႈ ၵူၺ်းၵႃႈ ၶဝ်မႃးႁဵတ်း လႆႈၵိၼ်ၵႅၼ်ႇမၼ်းမႃး 4 လိူၼ် 4 လိူၼ်ၼႆႉ ၼိုင်ႈ တေႁႂ်ႈၵႄႈပၼ်ႁႃလူင် ဢၼ်ပရႃႉၸႃးၶျူၼ်း ပႃႇတီႇပရႃႉၸႃးၶျူၼ်း ၶႂ်ႈႁဵတ်းသမ်ႉ ၶႂ်ႈၵႄႈပိူင်ငဝ်ႈပိုင်းမိူင်း ဢၼ်ပဵၼ် ၸဝ်ႈဢမ်းၼၢတ်ႈၶဝ် ၶဵၼ်တႅမ်ႈဝႆႉ မိူဝ်ႈပၢၼ်ယိုတ်းဢမ်းၼၢတ်ႈႁေ ပရယုတ်ႉမႃးပဵၼ်ၸွမ်ၸိုင်ႈႁေလႄႈ ဢဝ်ၽူႈၶဵၼ်တႅမ်ႈပိူင်ပိုင်းၸိုင်ႈမိူင်းၼၼ်ႉ မႃးႁဵတ်းဝႆႉလႄႈ တႃႇတေၵႄႈ မိူၼ်ၸိူင်ႉႁဝ်းၵေႃႈ မိူင်းႁဝ်းၵေႃႈ မိူၼ်ၸိူင်ႉယၢင်ႇတေပဵၼ် ဢၼ်ၼၼ်ႉၼႃႇ မိူၼ်ၸိူင်ႉ ယၢင်ႇ 2008 ၼၼ်ႉ ဢေႃႈ ၼေႃႈ 2008 ၶႃႈ 2008 ၼၼ်ႉၼႃႇ ပိူင်ပိုင်း 2008 ၼၼ်ႉ ႁဝ်းၵေႃႈၵႄႈ ၶႂ်ႈၵႄႈၸိူင်ႉၵေႃႈ ၵႄႈယၢပ်ႇၼၼ်ႉၼၼ်ႉၼႃႇ။ မိူဝ်ႈပႃႇတီႇၶွင် NLD NLD ပဵၼ်လူင်ပွင်ၸိုင်ႈၼႆႉ ဢူဝ်ႈ တေဢၢၼ်းၵႄႈ ၵေႃႈဢမ်ႇယဝ်ႉ ဢမ်ႇတၼ်းလႆႈလႆႈၼေႃႈ။ ၵမ်းၼႆႉ မိူင်းထႆးၵေႃႈပဵၼ်ၸိူင်ႉၼႆ ဢၼ်သိုၵ်းၶဵၼ်တႅမ်ႈဝႆႉ ပိူင်ပိုင်းၸိုင်ႈမိူင်းၼၼ်ႉ မၼ်းၵႄႈယၢပ်ႇလႃႇ။ တေလႆႈပဵၼ်ၼၼ်ႉ တေလႆႈႁဵတ်းၸိူင်ႉၼၼ် တေလႆႈႁဵတ်းၸိူင်ႉၼႆ။ ၵမ်းၼႆႉ မိူင်းထႆးၵေႃႈ မၼ်းၵေႃႈပဵၼ်ၸိူင်ႉၼၼ် ၵေႃႈပဵၼ်ၸိူင်ႉၼၼ်လႄႈ တႃႇတေၵႄႈၼႆႉ ပႃႇတီႇၶွင်ပရႃႉၸႃးၶျူၼ်းၵေႃႈ ယွမ်းယုၵ်ႉပၼ် ပိူဝ်ႈ ၽူမ်ႇၸႂ်ထႆးပဵၼ်လူင်ပွင်ၸိုင်ႈ။ ပေႃးဝႃႈမၼ်းပဵၼ်လူင်ပွင်ၸိုင်ႈၼႆ ယဝ်ႉၵေႃႈ ၵူၼ်းၶွင်မၼ်း ဢၼ်မီးဝႆႉၼႂ်းၸွမ်ၽွင်း ဢၼ်မီးဝႆႉၼႂ်းသၽႃးသုင် ၼၼ်ႉၵေႃႈ တေပဵၼ်ၸႂ်မၼ်း တေယွမ်း ပေႃးမၼ်းလၢတ်ႈၼႆ တေယွမ်းႁဵတ်းပၼ်ယူႇၼႆ ၶဝ်ၸႂ်ယႂ်ႇၸိူင်ႉၼႆ ၵေႃႈတၢင်းၼိုင်ႈၼၼ်ႉ။ ၵမ်းၼႆႉ ၼႂ်းဢၼ်ၼႆႉၵေႃႈ တႃႇတေၵႄႈၼႆႉၵေႃႈ ၶဝ်မႃးမီးတူၵ်းလူင်းၸႂ်ၵၼ်ၼႆလႄႈ ၼႂ်းၶၢဝ်းတၢင်း 4 လိူၼ်ၼႆႉ ႁႂ်ႈၵႄႈလႆႈပႃးၼႆၵေႃႈ တေလႆႈယုပ်ႈသၽႃး တေလႆႈလိူၵ်ႈတင်ႈမႂ်ႇၼႆ ၶဝ်ၵေႃႈႁဵတ်းၵိၼ်ၵႅၼ်ႇဝႆႉ။ ဢၼ်ၼႆႉၵေႃႈမိူၼ်ၵၼ် တႃႇတေၵႄႈပိူင်ပိုင်းၸိုင်ႈမိူင်းၶွင်ထႆးၼႆႉၵေႃႈ မၼ်းၵေႃႈယၢပ်ႇၽိုတ်ႇၼၼ်ႉၼႃႇ။ ၵမ်းၼႆႉ ပေႃးမၼ်းယုၵ်ႉပၼ်လူး ပေႃးမၼ်းယုၵ်ႉၵၼ်ၼႆ တေပၼ် ပႃႇတီႇၽိူဝ်ႇထႆးပဵၼ်ၶိုၼ်းဝႆႉၼႃႇ။ ပႃႇတီႇၽိူဝ်ႇထႆးၵေႃႈ ႁူႉႁူႉၵၼ်ယူႇ ပဵၼ်မႃးၶၢဝ်းတၢင်း 2 ပီၼႆႉ ပၼ်ႁႃမၼ်းမီးလၢႆလွင်ႈၼႃႇ။ တေႃႇထိုင် ၸွမ်ၽွင်းလူင်ၵေႃႈ ထုၵ်ႇပူတ်းသွင်ၵေႃႉဢႃႈ ထုၵ်ႇပူတ်းသွင်ၵေႃႉ တေပၼ်မၼ်းထႅင်ႈ ၵူၼ်းမိူင်းၵေႃႈ ဢမ်ႇၵမ်ႉထႅမ်ႁဝ်းၼႆလႄႈ မၼ်းၵေႃႈပၼ်ၽူမ်ႇၸႂ်ထႆး ၽူမ်ႇၸႂ်ထႆးၼႆႉၵေႃႈ သမ်ႉမႃးပဵၼ်ၼႆ တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉငႃႈငိုတ်ႈ ငႃႈငိုတ်ႈ တေႃႈလဵဝ် သမ်ႉပဵၼ်ၽွင်းဢၼ်ပိတ်ႉသၽႃး တေပိုတ်ႇသၽႃးၼႂ်း 11 12 မိူဝ်ႈၽုၵ်ႈမိူဝ်ႈၶိုၼ်းၼႆႉ ဢေႃႈၶႃႈ ပေႃးပိုတ်ႇသၽႃးမႃး ပေႃးဝႃႈယိုၼ်ႈ ဢမ်ႇဝႆႉဝၢင်းၸႂ်ၼႆၵေႃႈ ဢၼ်ၼၼ်ႉၵေႃႈ တေယုပ်ႈသၽႃး။ ပေႃးယုပ်ႈသၽႃးၼႆၵေႃႈ ဢၼ်တေႁဵတ်းတေသၢင်ႈၼၼ်ႉၵေႃႈ လႅဝ်မူတ်းဢႃႈ ယုပ်ႈပႅတ်ႈမူတ်းၼႆ။ ၵွပ်ႈပိူဝ်ႈၸိူင်ႉၼၼ် မၼ်းပဵၼ်ပၼ်ႁႃၵၼ်။ ၶဝ်ၵေႃႈ ၽူႈၼၵ်ႉၵၢၼ်မိူင်းၼႆႉ ၽူႈႁဵတ်းၵၢၼ်မိူင်းၼႆႉ ၶဝ်ၵေႃႈ လဵၼ်ႈလွၵ်းတေႃႇၵၼ်ၼႃႇ။ လဵၼ်ႈ လၢႆးလိၵ်ႈလၢႆးလွင်ႈတေႃႇၵၼ် လၢႆးၵၢၼ်မိူင်းၼႆႉ မၼ်းပရိယႄႇဝႃႈ ဢီႈသင်မၼ်းၼမ်ၼႃႇ။ ပရိယႄႇၵေႃႈ မၼ်းမီးၽွၼ်းပရယူတ်ႇ ၼမ်ႉတွၼ်းၽွၼ်းလီ ၼေႃႈ ၸွမ်ၽွင်းလူင်ၸိူဝ်းၼႆႉ ၵေႃႈႁင်းမၼ်းၼႃႇ။ ယဝ်ႉၵေႃႈ ထႅင်ႈဢၼ်ၵေႃႈ တင်းထႆးတင်းၵမ်ႇပူးၶျႃးၵေႃႈ မိူဝ်ႈလဵဝ်ၵေႃႈ မီးပၼ်ႁႃၵၼ်။ မိူဝ်ႈဝႃးၼႆႉၵေႃႈ တိုၵ်ႉ မိူဝ်ႈၼႆႉ မိူဝ်ႈဝႃးၼႆႉၵေႃႈ တိုၵ်ႉယိုဝ်းၵၼ်ၼေႃႈ ၼႃႇ တိုၵ်ႉယိုဝ်းၵၼ်ၼႃႇ။ ဢဝ် တေႃႇထိုင်ပေႃးဢဝ် F-16 လႄႈ ၵႂႃႇယွၼ်ႇပၼ်ၶမဵၼ် တီႈ ဢၼ်တီႈၶဝ်ဝႃႈတိုၵ်း ပဵၼ်တိုၵ်းသၵႅမ်ႇမႃႇ တီႈႁဵတ်းၵၢၼ်ၶွင်သၵႅမ်ႇမႃႇၼႆၼႃႇ ၶဝ်ၵေႃႈ ဢၼ်မီးပၼ်ႁႃ။ ၵွပ်ႈပိူဝ်ႈၵမ်းၼႆႉ ပေႃးမႃးတူၺ်း မႅၼ်ႈမိူဝ်ႈဢၼ်ႁဝ်းၵေႃႈတေ ဝၼ်းထီႉ 28 ၼႆႉၵေႃႈ တေလိူၵ်ႈတင်ႈၼႆ ထုၵ်ႇလီလိူၵ်ႈႁႃႉ ထုၵ်ႇလီလိူၵ်ႈ ထုၵ်ႇလီသၢၼ်ၶႃႈႁႃႉၼႆ ဢၼ်ၼႆႉ ပီႈၼွင်ႉၵူၼ်းႁဝ်း မိူင်းတႆးႁဝ်းတေ ပေႃးၶႂ်ႈထၢမ်ယူႇဝႃႈ ႁဝ်းၶႂ်ႈၶဝ်ႁဵတ်းပၢင်လိူၵ်ႈတင်ႈၼႆ ႁဝ်းတေႁိုဝ် တေယွမ်းယူႇတႂ်ႈဢမ်းၼၢတ်ႈ တႂ်ႈပၢႆ ဢမ်းၼၢတ်ႈပၢႆၵွင်ႈၼႆႉ ၵႂႃႇတိၵ်းတိၵ်းဝႆႉၼႆ။ ဢၼ်ၼၼ်ႉ မီးဝၼ်းသုတ်းဢႃႈ မီးဝၼ်းယဝ်ႉၼေႃႈ။ ၽ ႁဵတ်းၵၢၼ်ဝႃႈ တႄႉမၼ်းမီး ပေႃးဝႃႈ ပၢင်လိူၵ်ႈတင်ႈၵိူတ်ႇၶိုၼ်ႈမႃးယဝ်ႉၼႆ မီးပၢင်လိူၵ်ႈတင်ႈၼႆ 5 ပီၼႆႉ ဝၼ်းသုတ်းမၼ်းမီးၼႃႇ။ ဢၼ်ၼၼ်ႉ ယူႇတႂ်ႈဢမ်းၼၢတ်ႈၼၼ်ႉ မၼ်းမီး။ ၵွပ်ႈပိူဝ်ႈၼၼ်လႄႈ ႁဝ်းတေယွမ်းထႅင်ႈ 5 ပီၼႆႉ ႁဝ်းတေယွမ်းတေႃႇထိုင်မိူဝ်ႈလႂ် ဢမ်ႇႁူႉၼႆ မၼ်းယူႇတီႈ ပီႈၼွင်ႉၵူၼ်းမိူင်းႁဝ်း ၽူႈၼမ်းႁဝ်း ဝူၼ်ႉၵၼ်ၼၼ်ႉၼႃႇၼေႃႈ။ ႁဝ်းဝႃႈ ဢၼ်တီႈ ဢၼ်ပဵၼ်ၽူႈၼမ်း ႁဝ်းဢမ်ႇၸႂ်ႈဝႃႈ ၽူႈၼမ်းၵူၼ်းမိူင်းဝႃႈၼေႃႈ ဝႃႈဢၼ်တီႈ ဝႃႈၶိူဝ်းသင် ဝႃႈၸၢဝ်းၶိူဝ်းသင် ဢမ်ႇလႆႈမၢႆထိုင်တႆးဝႆႉ ဢၼ်ၼၼ်ႉၵေႃႈ ထုၵ်ႇလႆႈဝူၼ်ႉၼၼ်ႉ။ ပေႃးႁဝ်းဝႃႈ ႁဝ်းသၢၼ်ၶတ်းပိူင်လဵဝ်ဝႆႉ ႁဝ်းမီးၽႅၼ်ႁင်းဝႆႉ မၼ်းၵေႃႈတေလႆႈမီးၼၼ်ႉၼႃႇ။ ပေႃးႁဝ်းၵၢၼ် ပေႃးႁဝ်းသၢၼ်ၶတ်းၼႆ ႁဝ်းတေလႆႈမီးၽႅၼ်ဝႆႉ တေမီးၽႅၼ်ၸိူင်ႉၼႆ ထႅင်ႈ 2 ပီၼႆႉ ၸဝ်ႈဢမ်းၼၢတ်ႈၼႆႉ ၶဝ်ယုမ်ႇလႄႈ ၶဝ်ၵႂႃႇ ဢၼ်ၼႆႉၼႆႉ ႁဝ်းမီးဝႆႉၼႆ ၽႅၼ်မၼ်း။ သွင် ပေႃးဝႃႈၶဝ်ယူႇၼႂ်း 5 ပီၼႆႉ ၶဝ်ပဵၼ်လူင်ပွင်ၸိုင်ႈဝႃႈ ၼႂ်း 5 ပီၼႆႉ ႁဝ်းတေတင်ႈပႃႇတီႇၶိုၼ်ႈမႃး ႁဝ်းတေႁဵတ်း ၼႆႉ ႁဝ်းမီးၽႅၼ်ဝႆႉၼႆႉ ဢၼ်ၼႆႉမီးသွင်ဢၼ်ၼႃႇၵူၺ်း။ ပေႃးႁဝ်းမီးၽႅၼ်ၼႆ သၢၼ်ၶတ်းၼႆႉ မၼ်းၵေႃႈ ပိူၼ်ႈဝႃႈသၢၼ်ၶတ်း ၶဝ်ၵေႃႈသၢၼ်ၶတ်းဢႃႈ၊ ပိူၼ်ႈဝႃႈၵမ်ႉထႅမ်ၼႆ ၶဝ်ၵေႃႈၵမ်ႉထႅမ်ၵၼ် မၼ်းၵေႃႈပွင်ႇဢႃႈ။ သၢၼ်ၶတ်းၵေႃႈ ပေႃးမိူၼ်ဝႃႈၼႃႇ ပေႃးႁဝ်းသၢၼ်ၶတ်း ႁဝ်းတေလႆႈႁႃႉ တေယူႇတႂ်ႈပၢႆၵွင်ႈၼၼ်ႉတႄႉ ပေႃးႁဝ်းၸူဝ်ႈႁဝ်းဢမ်ႇပေႉၶဝ် ပေႃးႁဝ်းၵမ်ႉထႅမ်ၼႃႇ ႁဝ်းၵေႃႈတေလႆႈယူႇတႂ်ႈလူင်ပွင်ၸိုင်ႈၼၼ်ႉ 5 ပီၼၼ်ႉၼႃႇ။ ပေႃး 5 ပီၵေႃႈ တေလႆႈပိၼ်ႇမႂ်ႇ။ ဢၼ်ၼႆႉၵေႃႈ တေပိၼ်ႇမႂ်ႇ တေပိူၼ်ႈၼႆႉ တေႁဝ်းၼႆႉ မႃးၼၼ်ႉၼႆႉ ႁဝ်းၵေႃႈဢမ်ႇၸၢင်ႈလၢတ်ႈ။ ဢၼ်ၼၼ်ႉ ၼၼ်ႉၵမ်းၼႆႉ ထႅင်ႈဢၼ်ၵေႃႈ ၼႂ်းပေႃးယူႇတႂ်ႈဢမ်းၼၢတ်ႈပၢႆၵွင်ႈ ၼႆႉၵေႃႈဢမ်ႇႁူႉ မၼ်းမီးသုတ်းၼႃႇၼႃႇ။ ဢေႃႈၶႃႈ။ မိၼ်းဢွင်ႇလၢႆႇ မၼ်းဝႃႈတေမိူင်းယိုတ်းဢမ်းၼၢတ်ႈ မၼ်းဝႃႈပီတေလိူၵ်ႈတင်ႈၼႃႇ။ ဢေႃႈၶႃႈ။ မိူဝ်ႈလဵဝ် သေ 21 တေႃႇထိုင် 25 4 ပီဢႃႈ တေၶဝ်ႈ 5 ပီ ဢၼ်ၼၼ်ႉမၼ်းမႃးပီ ၼႆႉမၼ်းတေယၢဝ်းၵႂႃႇၸိူင်ႉၼႆထႅင်ႈၵႂႃႇၼႃႇ။ ဝႃႈလႃႈၵေႃႈ ႁဝ်းၼႆႉႁၼ်ဝႃႈ ဢမ်းၼၢတ်ႈပၢႆၵွင်ႈ ဢၼ်ၶဝ်ယိုတ်းမႃးတေႃႇထိုင် တေလဵဝ်ၼႆႉ ထႅင်ႈ 3 ဝၼ်းၵေႃႈ ၶဝ်ၵွႆဢႃႈ၊ ထႅင်ႈ 5 ဝၼ်းၵေႃႈ ၶဝ်ၵွႆၼႆ ႁဝ်းႁၼ်ထိုင်တီႈၼၼ်ႈၼႃႇ။ ယဝ်ႉၵေႃႈ ႁဝ်းမီးၽႅၼ်ၸိူင်ႉၼၼ်ၼႃႇ။ ဢၼ်ၼၼ်ႉ ထုၵ်ႇလႆႈဝူၼ်ႉတူၺ်း။ ဢၼ်လႆႈဝူၼ်ႉဝႃႈ ဢၼ်ဝူၼ်ႉထုၵ်ႇၼႆႉ ၵၢၼ်မိူင်းၼႆႉ မၼ်းၵေႃႈ ၵၢၼ်ဝူၼ်ႉၼၼ်ႉၼႃႇ၊ ၵၢၼ်ဝူၼ်ႉၼႆႉလႄႈ ၵၢၼ်ဝၢင်းၽႅၼ် ဝူၼ်ႉလၢႆလၢႆၵေႃႈ မီးၽႅၼ်ၵေႃႈ ဢမ်ႇပွင်ႇလွင်ႈသင်။ ႁဝ်းဝၢင်းၽႅၼ် ႁဝ်းဝူၼ်ႉလႆႈၵေႃႈ ႁဝ်းတၵ်းဝၢင်းၽႅၼ်လႆႈ။ ပေႃးဝၢင်းၽႅၼ်ဝႃႈ ႁႂ်ႈမၼ်းပဵၼ်လႆႈ ဢမ်ႇၸႂ်ႈဝၢင်းၽႅၼ်ဝႃႈ ႁူႉဝႃႈဢမ်ႇပဵၼ်ၼႆၵေႃႈ ဝၢင်းၽႅၼ်ယူႇၸိူင်ႉၼၼ်။ ဢၼ်ၼၼ်ႉ မိူၼ်ၼင်ႇၶႄႇ ႁဵတ်းၽၢႆလူင် ဢေႃႈၶႃႈ။ မႄႈၼမ်ႉယၢင်ႇသီႇၵဵင်းၼႃႇ ၽႂ်ဢမ်ႇထၢင်ႇၶဝ်တေႁဵတ်းလႆႈဢႃႈ။ ႁဝ်းၼႆႉ ႁဵတ်းၶူဝ်ၶၢမ်ႈၶူင်းၼႆႉ ပေႃးႁဝ်း ၼမ်ႉတိၼ်ၼမ်ႉမိုဝ်းတႆးႁဝ်းၼႆႉ ယင်းပႆႇႁၼ်ၼႃႇ။ ဢၼ်ပဵၼ်မၢၼ်ႈႁဵတ်းဝႆႉ ဢင်းၵိတ်ႉႁဵတ်းဝႆႉ ဢင်းၵိတ်ႉ ဢမ်ႇၸႂ်ႈၵႂႃႇ မၢၼ်ႈႁဵတ်းမႃးၵၼ်လႃႇ။ ဢၼ်ၼၼ်ႉ ႁဝ်းထုၵ်ႇလႆႈ ထၢင်ႇလဵၵ်ႉတူဝ်ႁဝ်းတႄႉ ဢမ်ႇၸႂ်ႈၵႂႃႇ ႁဝ်းၵႂႃႇ ႁဝ်းထုၵ်ႇလႆႈၽိူမ်ႉထႅမ်ၼမ်ႉၵတ်ႉႁဝ်းလႄႈ ႁဝ်းထုၵ်ႇလႆႈဝူၼ်ႉသၢင်ႈ ယဝ်ႉၵေႃႈမီးၽႅၼ် ၸွင်ႇလႆႈ ဢၼ်တေၶတ်းၶၢၼ်ႉၼႆႉ တေၵမ်ႉထႅမ်ၼႆႉ ၼၼ်ႉမၼ်းယူႇတီႈဝႃႈ ပၢႆးဝူၼ်ႉႁဝ်းလႄႈ ၽႅၼ်ၶွင်ႁဝ်းၼၼ်ႉၵူၺ်း။ ဢေႃႈၶႃႈ ဢၼ်ၼႆႉၵေႃႈ လမ်ႇလွင်ႈတႄႉၶႃႈၼေႃႈ။ မိူၼ်ၼင်ႇဝႃႈ မၼ်းၵေႃႈဢမ်ႇယဝ်ႉၵႂႃႇတီႈဝႃႈ သၢၼ်ၶတ်း ဢမ်ႇႁၼ်လီ မၼ်းဢမ်ႇယဝ်ႉတီႈၼၼ်ႈၶႃႈလူးၼႆ။ ပေႃးယဝ်ႉၵေႃႈ တီႈလွင်ႈယိပ်းၵွင်ႈၵၢင်ႇတိုၵ်းတေႃးမႃးၼႆႉ ႁဝ်းၶႃႈၵေႃႈလႆႈႁၼ်တူဝ်ယၢင်ႇမႃးယူႇၼႂ်းၶၢဝ်းတၢင်း 4 ပီ ၸမ် 5 ပီၼႆႉၶႃႈၼေႃႈ။ မိူၼ်ၸိူင်ႉၸိူဝ်းလုၵ်ႉၽိုၼ်ႉတိုၵ်းတေႃးၼႆႉၵေႃႈ လႆႈမႃးယဝ်ႉ တႃႇတေႁႂ်ႈမၼ်းယိုၼ်းယၢဝ်းၵႂႃႇ ၵုမ်းထိင်းလႆႈႁိုင်ၼၼ်ႉ ၼၼ်ႉမၼ်းၵေႃႈယၢပ်ႇၼၼ်ႉၶႃႈၼႃႇၼေႃႈ။ လႆႈႁၼ်မႃးတူဝ်ယၢင်ႇလၢႆဢၼ်ၶႃႈၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၵေႃႈ တုင်းတၵ်ႉမႃးဝႃႈ ယူႇၾၢႆႇလႂ်ၵေႃႈ ယူႇၾၢႆႇတႂ်ႈသိုၵ်းၵူၺ်း လိူၵ်ႈတင်ႈလႆႈလီယဝ်ႉဢေႃႈ ၼႆၶႃႈဝႃႈ။ တႄႉ မၼ်းတႄႉ ၾၢႆႇသိုၵ်းၼၼ်ႉၼေႃႈ မၼ်းပႆႇ ႁဝ်းယူႇတႂ်ႈပၢႆၵွင်ႈ ပၢႆၵွင်ႈသိုၵ်းဢႃႈ ယူႇတႂ်ႈလူင်ပွင်ၸိုင်ႈၵေႃႈ လူင်ပွင်ၸိုင်ႈသိုၵ်းဢႃႈ။ ၵူၺ်း လူင်ပွင်ၸိုင်ႈသိုၵ်းၼႆႉ မၼ်းၵေႃႈမီး 5 ပီၼၼ်ႉၼႃႇ မၼ်းမီးဢႃႇယုၼၼ်ႉၼႃႇ။ ပၢႆၵွင်ႈသိုၵ်းႁဝ်း မီးဢႃႇယုလူး တေယူႇတင်းလၢႆပီၼႃႇၵေႃႈမူတ်း။ ဢေႃႈၶႃႈ။ ပေႃးမိၼ်းဢွင်ႇလၢင်ႇတၢႆၼႃႇ မၼ်းၸႂ်ႈ ပၢႆၵွင်ႈၼၼ်ႉၵေႃႈ သုတ်းၵႂႃႇၼႃႇ မၼ်းၵေႃႈတေၶိုၼ်ႈမႃးၼႃႇ ၼႃႇ ၶဝ်ဝႃႈ ၶပ်ႉၵၼ်ဝႆႉ။ ၸႂ်ႈၶႃႈ။ ဢေႃႈ ဢၼ်ၼႆႉၵေႃႈ မိူၼ်ၼင်ႇမၢင်ၵေႃႉ တီႈၸိုဝ်ႈဝႃႈ ဢမ်ႇႁၼ်လီၸင်းၼၼ်ႉၶႃႈၼေႃႈ။ ၵႂႃႇယိုဝ်းတၢႆပႅတ်ႈလူး ႁဵတ်းၼၼ်ပႅတ်ႈတႄႉလူးၼႆ မၼ်းၵေႃႈဢမ်ႇၸႂ်ႈဝႃႈ မၼ်းတၢႆယဝ်ႉတႄႉယဝ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မိူၼ်ဝႃႈၶႃႈ မၢင်ၸိူဝ်းၵေႃႈ မုင်ႈမွင်းဝႃႈ သမ်ႉဢမ်ႇသင်သင်ဝႃႈ ၸတ်းႁဵတ်းပၢင်လိူၵ်ႈတင်ႈယဝ်ႉယူႇ ငဝ်းလၢႆးၸၢင်ႈတေလီမႃး ၼင်ႇႁူဝ်ပဝ်ႈႁဝ်းၶႃႈ တႅၵ်ႈၼိူင်းၵႂႃႇ မိူဝ်ႈပၢၼ်တဵင်းသဵင်ႇၼၼ်ႉၶႃႈၼေႃႈ။ မၼ်းၵေႃႈယင်းမီးလွင်ႈၶိုၼ်ႈယႂ်ႇလီမႃး ဢိတ်းဢိတ်းၼၼ်ႉၶႃႈၼႃႇၼေႃႈ။ ပဵၼ်ၸိူင်ႉၼၼ်ၶႃႈ မၢင်ၸိူဝ်းၵေႃႈ မုင်ႈမွင်းဝႆႉၸိူင်ႉၼၼ်ၼႆၶႃႈၼေႃႈ။ လႄႈ ပေႃးႁဝ်းၶႃႈမႃးတူၺ်း မိူၼ်ၼင်ႇလၢတ်ႈၵႂႃႇမိူဝ်ႈၵႆႈ တၢင်းငဝ်းလၢႆးၵၢၼ်မိူင်း မိူင်းထႆးၵေႃႈ လႆႈဝႃႈယုင်ႈယၢင်ႈဝႆႉၶႃႈၼေႃႈ။ ဢမ်ႇပေႃးပိုင်ႈႁၼ်ၵၼ်တင်းမိူင်းမၢၼ်ႈ ၵေႃႈၶႅၼ်းႁႂ်ႈမိူင်းမၢၼ်ႈယူႇၶႃႈၼႃႇ။ မၼ်း ဢၼ်ၼႆႉ မၼ်းမီးၶုၼ်ႁေႃၶမ်းၼၼ်ႉၼႃႇ၊ မိူင်းပိူၼ်ႈ ဢေႃႈၶႃႈ မီးၶုၼ်ႁေႃၶမ်း ယူႇတၢင်းၼိူဝ်တူၺ်းယူႇၼၼ်ႉၼႃႇၼေႃႈ။ တႄႉ ႁႂ်ႈမၼ်းပေႃးဢမ်ႇႁူႉၶၢႆႉၸႃႉၼၼ်ႉ ၶဝ်ၵေႃႈဢမ်ႇႁတ်းၶၢမ်ႈၼႃႈၶၢမ်ႈတႃၼၼ်ႉၼႃႇၼေႃႈ။ ၵေႃႈမိူၼ်ၼင်ႇဝႃႈၼၼ်ႉၼႃႇ ႁဝ်းဢမ်ႇၸႂ်ႈဝႃႈ ဢၼ်ၼႆႉၵမ်ႉထႅမ်လွင်ႈႁဵတ်းပၢင်လိူၵ်ႈတင်ႈၼၼ်ႉၼေႃႈ။ ဢေႃႈၶႃႈ ၶဝ်ဝႃႈ ႁႂ်ႈဝူၼ်ႉတူၺ်းဝႃႈ ႁဝ်းတေ ႁဝ်း ဢမ်ႇၸႂ်ႈဝႃႈ ပိူၼ်ႈဝႃႈ ႁဝ်းၸင်းဢေႃႈလႄႈ ႁဝ်းသၢၼ်ၶတ်းတီႈၵူၺ်း မၼ်းမီးႁဵတ်ႇမီးၽူၼ်ၼၼ်ႉၼေႃႈ။ ႁဝ်းၸင်းၵေႃႈယဝ်ႉ ၵူၺ်းၵၢၼ်သၢၼ်ၶတ်းဝႃႈ ၵၢၼ်ၵမ်ႉထႅမ်ဢၼ်ၼႆႉ ၵမ်ႉထႅမ်မၼ်းဝႃႈၼၼ်ႉ မၼ်းၸႂ်ႈ မၢင်ဢၼ်ၼႆႉ မိူၼ်ၸိူင်ႉဝႃႈၼၼ်ႉၼႃႇ ပႃႇတီႇ ႁဵတ်းသင်ပႃႇတီႇ ၶွင်ထႆးဝႃႈၼႃႇ လၢတ်ႈထိုင်မိူင်းထႆးဝႃႈ ႁဵတ်းသင်ပႃႇတီႇၶွင် ပရႃႉၸႃႉၶျူၼ်းၼႆႉ ယုၵ်ႉပၼ် ပႃႇတီႇၽူမ်ႇၸႂ်ထႆး ပဵၼ်လူင်ပွင်ၸိုင်ႈလႃႇ တင်းတီႈမၼ်းမီးၵူၼ်း ၼႂ်းသၽႃးၽူႈတႅၼ်း မၼ်းမီးယူႇၵူၺ်း 100 ပၢႆၵူၺ်း မၼ်းႁူမ်ႈ ၵမ်းၼႆႉ ၼႂ်းၶွင် ပႃႇတီႇၶွင် ပရႃႉၸႃႉၶျူၼ်းၼႆႉ မီး 100 ပၢႆ ၽိူဝ်ႇထႆးၼႆႉ မီးယူႇ 100 ပၢႆ ၶဝ်ၵေႃႈပေႃးမီး 200 ပၢႆ ႁိမ်း 300 ဢေႃႈ ၶဝ်သွင်ပႃႇတီႇၼႆႉ ႁဵတ်းသင်ယုၵ်ႉပၼ်ၽူမ်ႇၸႂ်ထႆးလႃႇၼႆႉ ၵေႃႈပိူၼ်ႈလၢတ်ႈတင်းမိူင်းၼႆႉ ၼၼ်ႉၵေႃႈပိူၼ်ႈလၢတ်ႈတင်းမိူင်းဢႃႈ ႁဵတ်းသင်မၼ်းသမ်ႉၵႂႃႇႁဵတ်းလူင်ပွင်ၸိုင်ႈ မၼ်းႁဵတ်းသင်မၼ်းသမ်ႉၵႂႃႇပဵၼ်ၸွမ်ၽွင်းလူင်ဝႃႈ ၸိူင်ႉၼၼ်ၸိူင်ႉၼၼ် ၼႆႉမၼ်းမီးၽႅၼ်ဢီႈသင်ၼႆႉ မၼ်းတေလႆႈႁူႉဝႃႈ ပေႃးၸိူင်ႉၼၼ် မၼ်းမီးၽႅၼ်ဝႆႉ ပေႃးမီးၽႅၼ် မၼ်းၶႂ်ႈၵႄႈၶႆ ပိူင်ပဝ်ႈ ပိူင်ငဝ်ႈပိူင်မိူင်းၼၼ်ႉၼႃႇ။ ဢၼ်ႁဝ်းၵေႃႈ ၶႂ်ႈၵႄႈၶႆ ပိူင်ငဝ်ႈပိူင်မိူင်း 2008 ၼၼ်ႉၼႃႇ ဢၼ်ႁဝ်းတေၵႄႈယၢပ်ႇ ဢၼ်ပူၼ်ႉပႅၼ် ဢၼ်ၶီႇတဵၵ်းၼဵၵ်းတဵင် သိုၵ်းယိုတ်းဢမ်းၼၢတ်ႈ မိူဝ်ႈလႂ်ၵေႃႈလႆႈဝႃႈ ၸိူင်ႉၼၼ် မၼ်းႁဝ်းဢမ်ႇၶႂ်ႈလႆႈလူးၼႃႇ မၼ်းတိုၼ်းယိုတ်းဢမ်ႇလႆႈၼၼ်ႉ လႄႈ ပေႃး ၵေႃႈလႆႈ ထႆးၵေႃႈမိူၼ်ၼၼ်ၼႃႇ ထုၵ်ႇသိုၵ်းလႆႈယိုတ်းဢမ်းၼၢတ်ႈယဝ်ႉ ၶဝ်ၵေႃႈၶဵၼ်တႅမ်ႈမႃးၸိူင်ႉၼႆ ပိုင်ပိုင် ၵွပ်ႈပိူဝ်ႈၼၼ်လႄႈ ထႆးၵေႃႈၶႂ်ႈၵႄႈဢႃႈ တႃႇတေပဵၼ် ယူႇယူႇ ဢၼ်ၵေႃႈ ၸွမ်ၽွင်းလူင်ၼႆႉၵေႃႈ ထုၵ်ႇသၢၼ်ရတ်ႉထမၼူၼ်းထွၼ်ပႅတ်ႈ ယင်းမီးဢမ်းၼၢတ်ႈၼိူဝ်ၵူႈလွင်ႈလွင်ႈၼႆႉ ပဵၼ်သၢၼ်ရတ်ႉထမၼူၼ်းၼႆႉ ဢၼ်ၸိူဝ်းၼႆႉ ၶၢၼ်ႉၼၼ်ႉ မၼ်းၵူၼ်း ၵဝ်ႈၵေႃႉလႄႈ ယႃႉပႅတ်ႈ ဢၼ်ၵူၼ်းမိူင်းလိူၵ်ႈမႃးပဵၼ်လၢၼ်ႉလၢၼ်ႉၵေႃႉၼႃႇ ၸိူဝ်းၼႆႉ မၼ်း ၸိူဝ်းၼႆႉ ဢၼ် မၼ်းၵေႃႈမိူၼ်ၵၼ်တင်းမိူင်းမၢၼ်ႈၼၼ်ႉၼႃႇ ပိူင်မိူင်းၶွင်ထႆးလႄႈမၢၼ်ႈၼႃႇ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ၶႂ်ႈၵႄႈလိတ်ႈပၼ်ႁႃ ၶႂ်ႈၵႄႈလိတ်ႈ ပိူင်ငဝ်ႈပိူင်မိူင်းၶွင်ၶဝ် မိူင်းမၢၼ်ႈၵေႃႈ ၶႂ်ႈၵႄႈလိတ်ႈ ပိူင်ငဝ်ႈပိူင်မိူင်းၶွင် 2008 ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဝ်းမႃးသူၼ်းတုမ်ၵၼ်ဝႃႈ ႁဝ်းသၢၼ်ၶတ်း ႁဝ်းဢမ်ႇယွမ်းႁပ်ႉပၢင်လိူၵ်ႈတင်ႈ ႁဝ်းဢမ်ႇယွမ်း ပေႃးႁဝ်းဢမ်ႇယွမ်းႁပ်ႉပၢင်လိူၵ်ႈတင်ႈ ႁဝ်းၵေႃႈပွင်ႇဝႃႈ ႁဝ်းယွမ်းႁပ်ႉ ဢၢႆႈၸဝ်ႈဢမ်းၼၢတ်ႈပၢႆၵွင်ႈၼႆႉ ပေႃးႁဝ်းဢမ်ႇယွမ်းႁပ်ႉပၢင်လိူၵ်ႈတင်ႈ ႁဝ်းၵေႃႈမိူၼ် ဢတ်ႉတၼူဝ်းမတ်ႉ ဢေႃႇတူဝ်ႇမႅတ်ႉတိၵ်ႉၼႃႇ ႁဝ်းပွင်ႇဝႃႈ ႁဝ်းတေယူႇတႂ်ႈပၢႆၵွင်ႈၼႆၵူၺ်းၼႃႇ မၼ်းပွင်ႇဝႃႈၸိူင်ႉၼၼ်ၵူၺ်းၼၼ်ႉၼႃႇ။ ပေႃးဝႃႈႁဝ်း 5 ပီၼႆႉ ပွႆႇမၼ်းၼႃႇ ႁူႉဝႃႈမၼ်းပဵၼ်ၶုၼ်ယူႇယဝ်ႉ တႄႉ 5 ပီ မၼ်းတေလႆႈမီးၵၢၼ်လႅၵ်ႈလၢႆႈ တေလႆႈပဵၼ်ၵေႃႉမႂ်ႇၼႃႇ။ ဢၼ်ၼႆႉ ႁဝ်းႁၼ်ယူႇၼၼ်ႉၼႃႇ။ ပေႃးဝႃႈႁဝ်းယွမ်းႁပ်ႉပၢႆၵွင်ႈၼႆ မၼ်းႁဝ်းဢမ်ႇႁၼ်ဝႃႈ မၼ်းၶဝ်တေပဵၼ်မိူဝ်ႈလႂ်။ မီးၼွင်ႉလႆႈတေ ယူႇလီလီၵေႃႈ ယုၵ်ႉပဵၼ်မႃး တိမ်ႇမူဝ်ႇၶရေႇသီႇၼႃႇ မၼ်းပဵၼ်ၵေႃႉလႂ်ၼေႃႈ ပေႃးဢမ်ႇမီးပၢင်လိူၵ်ႈတင်ႈၶိုၼ်ႈမႃး။ ယဝ်ႉၵေႃႈ လိုၼ်းသုတ်းၵေႃႈ ပေႃးဝႃႈပူၼ်ႉဢၼ်ၼႆႉၵႂႃႇ ပၢႆတႂ်ႈပၢႆလိူၵ်ႈ တႂ်ႈပၢႆၵွင်ႈဢဝ်ၼႆၵေႃႈ လိုၼ်းသုတ်းမႃးၵေႃႈ တေလိူၵ်ႈတင်ႈၵူၺ်းၵေႃႈ မႃးတီႈလိူၵ်ႈတင်ႈၶိုၼ်းၵူၺ်းၵေႃႈ ပေႃးဝႃႈဢမ်ႇလိူၵ်ႈတင်ႈၼႆ မၼ်းၵေႃႈတိုၼ်း ပဵၼ်ၸႂ်ႈတိမ်ႇမူဝ်ႇၶရေႇသီႇ။ ပေႃးဢမ်ႇမီး ၵူၺ်းၵႃႈ လိူၵ်ႈတင်ႈဢၼ်ဝႃႈၼၼ်ႉ မၼ်းပဵၼ်တိမ်ႇမူဝ်ႇၶရေႇသီႇၼႆၵေႃႈ ဢမ်ႇၸႂ်ႈဝႃႈ မၼ်းၵေႃႈပဵၼ်ၶိူင်ႈမၢႆ ၼႄထိုင် ၽၢင်ႁၢင်ႈ ၵၢၼ်လိူၵ်ႈၵၼ်ၶိုၼ်ႈမႃးၼႆႉ ဢဝ်ၵၢင်ၸႂ်ၵူၼ်းမိူင်းႁႂ်ႈလိူၵ်ႈၼႆၼၼ်ႉ ၼၼ်ႉတေပဵၼ်လၢႆးတိမ်ႇမူဝ်ႇၶရေႇသီႇၼႃႇ။ ၵေႃႈတေပူၵ်းပွင်လၢႆးၸိူင်ႉႁိုဝ်ၼႆ မၼ်းၵေႃႈ ၸိူင်ႉႁိုဝ် ၸိူင်ႉႁိုဝ် မၼ်းၵေႃႈတေလႆႈဢိင် တိမ်ႇမူဝ်ႇၶရေႇသီႇယူႇၼၼ်ႉၼႃႇ။ ၶႂ်ႈပဵၼ်ဢမ်းၼၢတ်ႈၵေႃႈယဝ်ႉ မိူၼ်ၸိူင်ႉသူႉၸီႇ ၽွင်းငမ်းမႃး မိူၼ်ၸိူင်ႉတဵင်းသဵင်ႇ ၽွင်းငမ်းမႃးၸိူင်ႉၼၼ် ၶဝ်ၵေႃႈ တိုၼ်းလႆႈဢိင်တိမ်ႇမူဝ်ႇၶရေႇသီႇယဝ်ႉဝႃႈ။ ပႅၵ်ႉသမ်ႉဝႃႈ မၼ်းပဵၼ်သိုၵ်းလူင်ၶဵဝ်ၵၢင်ႁၢဝ်ယဝ်ႉ မၼ်းၵေႃႈတိုၼ်းတေလႆႈဢိင်တိမ်ႇမူဝ်ႇၶရေႇသီႇယဝ်ႉ။ တဵင်းသဵင်ႇၵေႃႈ မၼ်းၵေႃႈဢိင်တိမ်ႇမူဝ်ႇၶရေႇသီႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼၼ်ႉၵေႃႈမိူၼ်ၵၼ် ႁဝ်းတေလႆႈဝူၼ်ႉလီလီဢႃႈ။ ႁဝ်းတေလႆႈဝူၼ်ႉ လိူၵ်ႈၽႂ် ဢမ်ႇလိူၵ်ႈၽႂ်ၼႃႇ ႁဝ်းလိူၵ်ႈၽႂ်ၵေႃႈ ႁဝ်းၵေႃႈၵၢၼ်ႉဢႃႈ ၼႆယွမ်းႁပ်ႉ။ ဢေႃႈၶႃႈ လိူၵ်ႈၽႂ်ၵေႃႈ ပႃႇတီႇၵူၼ်းမိူင်း ပႃႇတီႇယၢင်ႇ ႁဝ်းၵေႃႈၵၢၼ်ႉဢႃႈ။ ၵူၺ်းၵႃႈ ႁဝ်းတေယုမ်ႇၶွင် လူင်ပွင်ၸိုင်ႈငဝ်းၶွင်မၢၼ်ႈၼႆလႄႈ ႁဝ်းတေထွမ်ႇၵႂၢမ်းၶဝ်ၼႆႉ ႁဝ်းၼႆႉ ႁဝ်းဢမ်ႇမီးပၢႆးဝူၼ်ႉၶွင်ႁဝ်းႁင်းၵူၺ်းၼႆႉ ႁဝ်းတေၸွမ်းပၢႆးဝူၼ်ႉမိူၼ်ၵၼ်ၼႆႉ ႁဝ်းဢမ်ႇမီးၽႅၼ်ႁဝ်းႁင်းၵူၺ်းလႄႈ ႁဝ်းတေၸွမ်းၽႅၼ်ပိူၼ်ႈၵူၺ်းၼႆႉ။ မိူၼ်ၼင်ႇ NUG ၶဝ်ၼၼ်ႉ ၶဝ်မီးၽႅၼ်ၶဝ် ၶဝ်ဝၢင်းၽႅၼ်ၶဝ် ႁဝ်းတေၸွမ်းပိူၼ်ႈၵူၺ်းၼႆႉ ႁဝ်းတေၸွမ်းၽႅၼ်ပိူၼ်ႈၵူၺ်း ႁဝ်းတေၸွမ်းပၢႆးဝူၼ်ႉပိူၼ်ႈၵူၺ်းၼႆႉ ႁဝ်းဢမ်ႇမီးၶွင်ႁဝ်းႁင်းၵူၺ်းၼႆႉ ၵူၼ်းမိူင်းႁဝ်း ႁဵတ်းၼႆ မိူဝ်ႈၼၼ်ႉၼႃႇ ၼႂ်းတပ်ႉသိုၵ်းၵေႃႈလီ ၼႂ်းၸူဝ်ႈပၢၼ် ပူၼ်ႉမႃး 20-30 ပီၼႆႉ ၸူဝ်ႈပၢၼ်ၼၼ်ႉ တီႇမူဝ်ႇၶရေႇသီႇၵူၼ်းမိူင်းဝႃႈ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈဝႃႈ ႁဵတ်းၼႆ မၼ်းမီးၸိူင်ႉၼၼ်ဢွၵ်ႇမႃး။ တီႇမူဝ်ႇၶရေႇသီႇၵူၼ်းမိူင်းၼႆႉၵေႃႈ ပွင်ႇဝႃႈ ၸၼ်ႉထၢၼ်ႈၽဵင်ႇပဵင်းၵၼ်မူတ်း ဢမ်ႇဝႃႈၸိူဝ်ႉၶိူဝ်း ဢမ်ႇဝႃႈၸိူဝ်ႉၸၢတ်ႈ ၸိူဝ်ႉၶိူဝ်း ၵူၼ်းမိူင်း မိူင်းလႂ် ၼၼ်ႉပဵၼ်တီႇမူဝ်ႇၶရေႇသီႇၵူၼ်းမိူင်း။ ပေႃးဝႃႈတီႇမူဝ်ႇၶရေႇသီႇၸိူဝ်ႉၸၢတ်ႈၼႆ တီႇမူဝ်ႇၶရေႇသီႇၸိူဝ်ႉၸၢတ်ႈၼႆ ၶွင်တႆးႁဝ်း ၸိူဝ်ႉၶိူဝ်းႁဝ်း တေလႆႈၽဵင်ႇပဵင်းပိူၼ်ႈ ၼွၵ်ႈလိူဝ်သေဝႃႈ ႁူဝ်ၵူၼ်းႁဝ်း ၽဵင်ႇပဵင်းပိူၼ်ႈၼေႃႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၵေႃႈ တေလႆႈၽဵင်ႇပဵင်းပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်ၼၼ်ႉၼႃႇ မၼ်းၵေႃႈမီးတၢင်းသွင်သဵၼ်ႈၼႆႉ မႃးတႅၵ်ႇၵၼ် တႅၵ်ႇၵၼ် တႅၵ်ႇၵၼ်မႃး တေႃႇမႃးထိုင်မိူဝ်ႈၼႆႉၼႆႉ ၼႆႉၵေႃႈမိူၼ်ၵၼ် ႁဝ်းတေဢဝ်တီႇမူဝ်ႇၶရေႇသီႇ ဢၼ်မၢၼ်ႈၵုမ်းမိူၼ်ၵၼ်ၼႃႇ ပဵၼ်သိုၵ်းယိပ်းမိူၼ်ၵၼ် လူင်ပွင်ၸိုင်ႈၼႆႉ ဢၼ် ယဝ်ႉၵေႃႈ တေဢဝ်ၽတဵတ်ႈၵၢၼ် ၸဝ်ႈဢမ်းၼၢတ်ႈသိုၵ်းၵုမ်းၼႆႉ ႁဝ်းတေယွမ်းႁပ်ႉဢၼ်လႂ်ၼၼ်ႉ။ လိူၵ်ႈမိၼ်းဢွင်ႇလၢႆႇ ၽႂ်လိူၵ်ႈမၼ်း လိူၵ်ႈမၼ်း မၼ်းၵေႃႈ မၼ်းယႂ်ႇလိူဝ်ၸွမ်ၸိုင်ႈယဝ်ႉ ၸွမ်ၽွင်းလူင်ယဝ်ႉ ၸွမ်ၸိုင်ႈယဝ်ႉ။ ၵူၺ်းၵႃႈ ဢၼ်ၼႆႉၵေႃႈယႂ်ႇယူႇယဝ်ႉၼႃႇ။ ၼၼ်ႉၼႃႇ ၵူၺ်းၵႃႈ ဢၼ်ယႂ်ႇၼၼ်ႉၼႃႇ 5 ပီၼႆႉ မၼ်းတေမီး ႁဝ်းႁၼ်ဝၼ်းတၢႆၼႃႇ။ ဢၼ်ၼႆႉ ႁဝ်းႁၼ်ဝၼ်းတၢႆ သိုၵ်းမီးဝၼ်းတၢႆ ပေႃးလူင်ပွင်ၸိုင်ႈမီးဝၼ်းတၢႆ။ ဢၼ်ၼႆႉ ယူႇတီႈဝႃႈ ၵူၼ်းမိူင်းႁဝ်းၶႃႈ ဢၼ်ႁဝ်းသၢၼ်ၶတ်း သၢၼ်ၶတ်းပိူဝ်ႈသင် ၼၼ်ႉလႄႈ ထုၵ်ႇလႆႈလၢတ်ႈဢွၵ်ႇမႃးၼၼ်ႉၼႃႇ။ သၢၼ်ၶတ်း ၵွပ်ႈသင်ၼႃႇ သၢၼ်ၶတ်း ႁဝ်းဢမ်ႇၶႂ်ႈမီးပၢင်လိူၵ်ႈတင်ႈ ဢမ်ႇၶႂ်ႈမီးပၢင်လိူၵ်ႈတင်ႈ ၵွပ်ႈသင် ၶႂ်ႈယူႇတႂ်ႈၵိူဝ်ႈပၢႆၵွင်ႈၼၼ်ႉၼႃႇ။ ႁဝ်းလိူၵ်ႈဢမ်ႇပေႉၼႃႇ ပေႃးႁဝ်းဢမ်ႇလိူၵ်ႈပေႉၵေႃႈ ႁဝ်းတေလႆႈၶႂ်ႈႁူႉယဝ်ႉ လိူၵ်ႈဢမ်ႇပေႉ။ ဢၼ်ၼႆႉ ႁဝ်းယူႇတႂ်ႈပၢႆၵွင်ႈ ႁဝ်းသမ်ႉပေႉဢႃႈ။ ဢၼ်ၼၼ်ႉၵေႃႈ တေလႆႈဝူၼ်ႉ။ ပေႃးဝႃႈၼႆ ၵၢၼ်မိူင်းၼႆႉ ၵၢၼ်မိူင်းၼႆႉ ႁဵတ်းၵၢၼ်မိူင်းၼႆႉ ဢဝ်တေႃးသႃႉဢမ်ႇလႆႈၼႃႇ ဢဝ်ပၢႆးဝူၼ်ႉၼႃႇ မၼ်းၼႆႉ ဢဝ်တေႃးသႃႉႁဵတ်းၵၢၼ်ၼႆႉ ဢဝ်ပၢႆးဝူၼ်ႉႁဵတ်းၵၢၼ်။ မိူၼ်ၼင်ႇ မၢၼ်ႈၶဝ်ဢွၵ်ႇမႃးၸႂ်ႉတႃႇသေ ဢဝ်ၶေႃႈၵႂၢမ်းၸဝ်ႈ ဢၼ်ၼႆႉ ၸဝ်ႈၸၢမ်ႇသုၼ်ႇႁဝ်း မႃးလၢတ်ႈတႃႇသေၼႆႉ ဢေႃႈၶႃႈ။ ဝၢႆးသေတိူဝ်ႉမၢၵ်ႇၵွင်ႈႁႂ်ႈၼႆႉ မၼ်းယင်းထၢမ်ဝႃႈ ဝၢႆးၸဝ်ႈပူႇၸေႃႇၶဝ်ပဵၼ်ၸိူင်ႉႁိုဝ်ၼႆဝႃႈ တႃႇၵဝ်ၼႆႉ မၼ်းၵႃႈႁိုဝ်ဝႃႈ ၶဝ်ၼၼ်ႉ လမ်ႇလွင်ႈၼႃႇ ယႃႇပေႁႂ်ႈၶဝ်လွတ်ႈၽေးၵမ်း။ ၶဝ်ၼၼ်ႉ လွင်ႈမိူင်းမၢၼ်ႈၼႆႉ ယူႇတီႈၶဝ် မိူင်းမၢၼ်ႈမိူင်းတႆးၼႆႉ ယူႇတီႈၶဝ် မိူင်းႁူမ်ႈတုမ်ၼႆႉ ယူႇတီႈၶဝ်။ ပေႃးၶဝ်တၢႆၼႆႉ လမ်ႇလွင်ႈဢႃႈ။ ၸႂ်ႈဢၼ်ၸဝ်ႈၸၢမ်ႇသုၼ်ႇဝႃႈၼၼ်ႉ ပေႃးဝႃႈ ဢွင်ႇသၢၼ်းၵေႃႈ ႁဵတ်းၼီႈၶူမ်ႈမၢႆဝႆႉလႃႈ။ ပေႃးဝႃႈမၼ်းယူႇၼႆ မၼ်းၵေႃႈၵႃႈလႆႈပၼ်ၼၼ်ႉၼႃႇ။ ပေႃးဝႃႈမၼ်းတၢႆၼႆ မၼ်းပွင်ႇယဝ်ႉၼႆ။ ဢၼ်ၼႆႉ မၢၼ်ႈယင်းဢဝ်ၶေႃႈၵႂၢမ်းဢၼ်ၸဝ်ႈၸၢမ်ႇသုၼ်ႇမႃးၸႂ်ႉတႃႇသေ ၵွပ်ႈပိူဝ်ႈသင်လႃႇ ၸွင်ႇၶႄႇၸဝ်ႈၸၢမ်ႇသုၼ်ႇၼႆႉ ပွင်ႁၵ်ႉမၼ်းထုၵ်ႇၸႂ်ဢွင်ႇသၢၼ်းၼႃႇၵေႃႈ မၼ်းၵေႃႈဢမ်ႇလူဝ်ႇလႅၵ်ႈမိူင်းၵူၼ်းၶွႆႈဢဝ်ၼႃႇ။ မၼ်းၵေႃႈ ၶဝ်ပေႃးဝႃႈ ပိုၼ်ႉတၢင်းမိူင်းတႆးၼႆႉ မၼ်းၵေႃႈဝႃႈ ဢွင်ႇသၢၼ်းၼႆႉ ပဵၼ်တူဝ်ၸဝ်ႈၵၢၼ်ၸဝ်ႈတီႈမၼ်းဢဝ် တူဝ်သၼ် တူဝ်လီၵိၼ်ၵႅၼ်ႇဢဝ် ပေႃးမၼ်းတၢႆၼႆ လီၵိၼ်ၵႅၼ်ႇႁဝ်းၵေႃႈလူႉၼႆ ၸဝ်ႈၸၢမ်ႇသုၼ်ႇၼႆႉ ႁူႉၸိူင်ႉၼၼ်။ မိူဝ်ႈၼႆႉၵေႃႈ ႁဝ်းၶႃႈသၢၼ်ၶတ်းလူင် ပၢင်လိူၵ်ႈတင်ႈဢၼ်မႃးၼၼ်ႉ ႁဝ်းမီးၽႅၼ်ၸိူင်ႉႁိုဝ် ႁဝ်းသၢၼ်ၶတ်း၊ ႁဝ်းဢဵၼ်းဢၢၼ်းၸိူင်ႉႁိုဝ် ႁဝ်းသၢၼ်ၶတ်း၊ ႁဝ်းသၢၼ်ၶတ်းၼႆႉ ပိူဝ်ႈတႃႇသင် ပိူဝ်ႈတႃႇၽႂ်လႃႇ၊ ႁဝ်းဢမ်ႇထုၵ်ႇၸႂ်ၵူၺ်းမိူဝ်ႈလႃႇ။ ပေႃးလိူၵ်ႈ ႁဝ်းႁူႉဝႃႈ ပေႃးလိူၵ်ႈၵေႃႈ သိုၵ်းတေပေႉ သိုၵ်းတေပေႉလႄႈ မၼ်းတေၼုင်ႈၶူဝ်းမိူင်း ၵူၼ်းမိူင်း ပေႉၼၼ်ႉၼႃႇ မၼ်းတေပဵၼ်သိုၵ်းတေပေႉ မၼ်းၸႂ်ႈလူး။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈထုၵ်ႇလႆႈ ဢဝ်ပၢႆးဝူၼ်ႉ ဢမ်ႇၸႂ်ႈ ဢဝ်ၵႂၢမ်းၸင်း ဢဝ်ၵႂၢမ်းၸင်းၼႆႉ မႃးႁဵတ်းၵၢၼ်လႆႈ ဢဝ်ပၢႆးဝူၼ်ႉႁႂ်ႈလႆႈႁဵတ်းၵၢၼ်ၼၼ်ႉၼႃႇ မၼ်းပေႃးၸိူင်ႉၼႆ ၸိူင်ႉၼႆ တေပဵၼ်ၸိူင်ႉႁိုဝ်ၼႃႇ။ ဢေႃႈၶႃႈ ၼႆၵေႃႈ ဢၼ်ၼၼ်ႉၼႆႉတႄႉ ဢၼ်လၢတ်ႈဝႃႈၸိူင်ႉၼႆတႄႉ မႅၼ်ႈၵူၼ်း ဢၼ်ၸႂ်မႆႈၸႂ်ႁွၼ်ႉ လၢႆလၢႆၵေႃႉ ဢၼ်ၼၼ်ႉၼႃႇ တေၶႂ်ႈလၢတ်ႈ ပေႃႈမိူဝ်ႈလႂ် ၶႂ်ႈလိူၵ်ႈတင်ႈၼႆ မႄႈမိူဝ်ႈလႂ် ၶႂ်ႈလိူၵ်ႈတင်ႈၼႆ ၸိူင်ႉၼၼ်ၵေႃႈ တေၶႂ်ႈဝႃႈၵေႃႈ ဢမ်ႇပဵၼ်သင်ၵေႃႈ ႁႂ်ႈပၢႆးဝူၼ်ႉ တၢင်းၸိူဝ်းၼႆႉ မၼ်းၵေႃႈမီးၽႂ်သုၼ်ႇ ၽႂ်သုၼ်ႇမၼ်းၼၼ်ႉၵေႃႈ သုၼ်ႇလႆႈ ၶွင်ၽႂ်ၶွင်မၼ်းၼႃႇ သုၼ်ႇဢွၵ်းဢေႃ ၽႂ်ဢွၵ်းဢေႃမၼ်းၼႃႇ။ တႄႉၵႂၢမ်းၶဝ်ႈၸႂ်ႁဝ်း တေဢမ်ႇမိူၼ်ၵၼ်ၵေႃႈ မၼ်းပဵၼ်သင် မၼ်းၸႂ်ႈပဵၼ်ၵၢၼ်ၽိတ်းၵၼ်ၼၼ်ႉၼႃႇ မၼ်းၵေႃႈပဵၼ်ၵၢၼ် ၼႄထိုင်ပၢႆးဝူၼ်ႉ ၼႄထိုင် လၢႆးႁဵတ်းလၢႆးသၢင်ႈႁဝ်း ထၢမ်ထိုင် ဢၼ်ၵႂၢမ်းမၼ်ႈၸႂ်ႁဝ်းၸိူဝ်းၼၼ်ႉဝႆႉ။ ဢေႃႈၶႃႈ မိူၼ်ၼင်ႇဝႃႈၶႃႈၼေႃႈ ထွမ်ႇငိၼ်းသေၵေႃႈ ဢဝ်ၵႂႃႇထတ်းသၢင်တူၺ်းလႆႈၶႃႈၼေႃႈ။ ၸိူဝ်းႁၼ်လီၸွမ်း ႁဝ်းၵေႃႈဝႃႈၼႆဢေႃႈ ၼႆၵေႃႈတေမီးၸိူဝ်းဝႃႈ ဢမ်ႇၸႂ်ႈႁဝ်းလႆႈႁၼ်မဵဝ်းၼႆၵေႃႈတေမီးၼၼ်ႉၶႃႈၼေႃႈ။ မၼ်းထမ်ႇမတႃႇၼၼ်ႉၼႃႇ။ ဢေႃႈၶႃႈ ပီႈၼွင်ႉႁဝ်းၶႃႈၵေႃႈ ဢုပ်ႇဢူဝ်းမႃးထႅင်ႈၵေႃႉၼိုင်ႈၼႆၶႃႈၼေႃႈ။ ၵေႃႈၵွၼ်ႇၶၢဝ်းယၢမ်းတေသဵင်ႈၼႆ ႁဝ်းၶႃႈဢဝ်မႃးဢုပ်ႇၵၼ်ၵႂႃႇၶႃႈၼေႃႈ။ ႁဝ်းၶႃႈလူဝ်ႇၽွမ်ႉၵၼ်ႁေ ၼႄၵၢင်ၸႂ် ႁႂ်ႈသိုၵ်းတႆးဝၢင်းၶိူင်ႈပၼ်လူင်ပွင်ၸိုင်ႈမၢၼ်ႈ တေလီၶႃႈယဝ်ႉ ႁဝ်းၵေႃႈတေဢမ်ႇလႆႈပၢႆႈၽၢတ်ႇယၢၼ်မိူင်းထႅင်ႈၼႆၶႃႈဝႃႈ။ ဢၼ်ၼၼ်ႉၵေႃႈပဵၼ်ပၢႆးဝူၼ်ႉၶွင်ၵေႃႉၼၼ်ႉၼၼ်ႉၼႃႇၼေႃႈ။ ဢေႃႈၶႃႈ။ ဢၼ်ၼၼ်ႉၵေႃႈပဵၼ်ပၢႆးဝူၼ်ႉၶွင်ၽႂ်ၶွင်မၼ်းၼႃႇ။ ႁဝ်း ဢၼ်ၼၼ်ႉၼႃႇ ႁဝ်းၵေႃႈၵိတ်ႇၵၼ်ၵၼ်လႆႈၵွၼ်ႇၼေႃႈ။ ၽႂ်ဝူၼ်ႉၸိူင်ႉႁိုဝ်ၵေႃႈဝူၼ်ႉလႆႈ။ ဢေႃႈၶႃႈ။ ပေႃးဝႃႈၵူၼ်းႁၼ်မိူၼ်ၸိူင်ႉမၼ်းၸဝ်ႈ ၵူၼ်းတင်းၼမ်ႁၼ်ၼိုင်ႈမၼ်းၸဝ်ႈၼႆၵေႃႈ တေပဵၼ်လႆႈယူႇၼၼ်ႉၼႃႇ။ ဢေႃႈၶႃႈ ၵေႃႈမိူၼ်ၼင်ႇဝႃႈ လႅၵ်ႈလၢႆႈဢုပ်ႇဢူဝ်းတၢင်းႁၼ်ထိုင်ၼႆၶႃႈလူးၼႆ မၼ်းၵေႃႈတေမီးၼိုင်ႈၵေႃႉႁၼ်ၼိုင်ႈမဵဝ်းၼၼ်ႉၶႃႈၼႃႇ။ ၸႂ်ႈဝႃႈ ဢၼ်ႁဝ်းလၢတ်ႈၼႆႉ ၸႂ်ႈဝႆႉ ဢၼ်ပိူၼ်ႈလၢတ်ႈၼၼ်ႉ ၸႂ်ႈမၼ်းမႅၼ်ႈဝႃႈၼေႃႈ။ ဢၼ်ႁဝ်းလၢတ်ႈၵေႃႈယဝ်ႉ ဢၼ်ပိူၼ်ႈလၢတ်ႈၵေႃႈယဝ်ႉ မၼ်းၵေႃႈမီးၵႃႈပဵင်းၵၼ်ၼၼ်ႉၼႃႇ ၵႃႈၶၼ်ပဵင်းၵၼ်။ ၵူၺ်းၵႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်ဝႃႈၼၼ်ႉ မၼ်းလၢတ်ႈဢမ်ႇလႆႈၼၼ်ႉၼႃႇ မိူဝ်ႈၼႆႉ။ ဢေႃႈၶႃႈ။ မၼ်းလၢတ်ႈဢမ်ႇလႆႈမိူဝ်ႈၼႆႉ။ ဝၼ်းဝႃႈ ပေႃးလိူင်ႈမၼ်းယဝ်ႉ ၽြႃးဢဵၵ်ႇမၼ်းတၢႆ မၼ်းတၢႆၼႆ မၼ်းၸင်ႇႁူႉဝႃႈ ၼႂ်းၼင်ၼၼ်ႉ မၼ်းၽြႃးဢဵၵ်ႇ တင်းၼၢင်းဢဵၵ်ႇ ၸင်ႇယႃႉၵၼ်ၼႆ ၸင်ႇဝႃႈထႅင်ႈၵမ်းၼၼ်ႉ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈထတ်းသၢင်တၢင်းႁၼ်ထိုင် ၸဵမ်ၸိူင်ႉၼႆၶႃႈဢေႃႈ။ ပိူၼ်ႈၼၼ်ႉ မိူဝ်ႈၼႆႉ တီႈၸိူဝ်းတူင်ႉတၵ်ႉမႃးၵေႃႈ မီးလၢႆၵေႃႉ ယိင်းငိုၼ်းႁွမ် တႄႉလႄႈ ဢဝ်လၢတ်ႈၵႂႃႇယဝ်ႉၼႆၶႃႈ။ မၢင်ၸိူဝ်းၵေႃႈ တူင်ႉတၵ်ႉမႂ်ႇသုင်မႃး လႄႈ လူၺ်ႈသတိၵ်ႉၵႃႇ ၶေႃႈၵႂၢမ်းယိၼ်းၸူမ်းၶွပ်ႈၸႂ် ၸိူင်ႉၼႆၶႃႈၼေႃႈ။ တၢင်းတိၵ်ႉတွၵ်ႉႁဝ်းၶႃႈ မိူဝ်ႈၼႆႉ လႅင်းဢၢပ်ႇၶမ်ဝႆႉၶႃႈ ဢဝ်ၼႆႉတူၺ်းလႆႈၶႃႈၼႃႈ။ ဢေႃႈၶႃႈ ၶၢဝ်းယၢမ်းတႄႉၵေႃႈ သဵင်ႈၵႂႃႇယဝ်ႉလႄႈ ပုၼ်ႈတႃႇမိူဝ်ႈၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၶႃႈဢေႃႈ။ ၸင်ႇၵွႆႈမႃးထူပ်းၵၼ်ထႅင်ႈ တီႈၼႂ်းဝူင်ႈၼႃႈၼႆၶႃႈ။ ၸွင်ႇႁူဝ်ပဝ်ႈၶႃႈ တေၶႂ်ႈမီးၶေႃႈၵႂၢမ်းသူင်ႇသင်ႇထိုင် ပီႈၼွင်ႉႁဝ်း ၸိူင်ႉႁိုဝ်ၽွင်ႈဢေႃႈ။ ဢၼ်ၼိုင်ႈၵေႃႈ မိူၼ်ၼင်ႇဝႃႈၼၼ်ႉ ဢၼ်ဝႃႈ ပီမႂ်ႇၵေႃႈ ပီၵဝ်ႇၵေႃႈ တေသုတ်းၵႂႃႇ ပီမႂ်ႇၵေႃႈ တေမႃးၼႆလႄႈ ႁဝ်းၶႃႈ ၵၢၼ်ပၢႆးဝူၼ်ႉ ၵၢၼ်ဝၢင်းၽႅၼ် ဝႃႈၸိူင်ႉၼႆ မၼ်းၵေႃႈ ၵူႈၵေႃႉ မၼ်းၵေႃႈ တၵ်းလႆႈၸႂ်ႉၼၼ်ႉၼႃႇၼေႃႈ။ ပၢႆးဝူၼ်ႉႁဝ်းမီးၸိူင်ႉ ၵၢၼ်ဝၢင်းၽႅၼ်ႁဝ်းမီးၸိူင်ႉ ႁဝ်းတေလႆႈလဵပ်ႈႁဵၼ်းၸိူင်ႉထႅင်ႈၼေႃႈ။ ပေႃးဝႃႈမၼ်းၶၢတ်ႇသုတ်းပုတ်း တူၵ်းယၢင်ႇၵႂႃႇၼႆၵေႃႈ ႁဝ်းတေလႆႈဝူၼ်ႉမႃး သွၵ်ႈႁႃ ဢမ်ႇဝႃႈၵၢၼ်ႁဵတ်းႁႃၵိၼ် ၼႃႈတီႈလဵင်ႉတွင်ႉ ၵၢၼ်ၼႃႈႁိူၼ်းၼႃႈႁေႃႁဝ်းၵေႃႈလီ ၵၢၼ်ဝၢၼ်ႈၵၢၼ်မိူင်းၵေႃႈလီ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၵေႃႈလီ ၵၢၼ်ၽိင်ႈငႄႈလိၵ်ႈလၢႆးႁဝ်းၵေႃႈလီ ၵူႈလွင်ႈလွင်ႈၼႆႉ ႁဝ်းၶႃႈၵေႃႈ တေလႆႈၶူၼ်ႉႁႃဢၼ်မႂ်ႇမႂ်ႇ တီႈၼိုင်ႈၼၼ်ႉၼေႃႈ။ မၼ်းမီးဝႃႈ ဢၼ်လႂ် ဢၼ်လႂ်လီသေပိူၼ်ႈယဝ်ႉၼႆ မိူဝ်ႈၼၼ်ႉ မိူဝ်ႈၼၼ်ႉလႄႈ ဢၼ်ၼႆႉလီ မိူဝ်ႈၽုၵ်ႈမႃး ဢၼ်ၼၼ်ႉ ဢၼ်လီဢွၵ်ႇမႃးထႅင်ႈ မိူၼ်ၼင်ႇပႆႇဝႃႈသင် ႁဝ်းတူၺ်းဢဝ်ၾူၼ်းမိုဝ်းထိုဝ်ၸိူဝ်းၼႆႉၶႃႈၼႃႇ ဢၼ်မၼ်းပိၼ်ႇပႅင်ႇလႅၵ်ႈလၢႆႈဝႆးၼၼ်ႉၼႃႇ ၵူႈဝၼ်းၵူႈဝၼ်းၼႆႉ ႁဝ်းဝႃႈႁဝ်းသိုဝ်ႉၼႆ မၼ်းၵေႃႈ ဢၼ်မႂ်ႇမႃးထႅင်ႈ ၶႅမ်ႉၶႅမ်ႉသေၼႆႉထႅင်ႈ လီသေၼႆႉထႅင်ႈ ၸႂ်ႉလႆႈၼမ်သေၼႆႉထႅင်ႈ လႄႈၸိူဝ်းၼၼ်ႉ မၼ်းၵေႃႈမီးၼၼ်ႉၼႃႇ။ ၵူၺ်းၵႃႈ ဢၼ်ၼိုင်ႈတႄႉ ႁဝ်းၶႃႈၵေႃႈ ႁႂ်ႈႁႅင်းၵေႃႈ ႁႂ်ႈမီးသတိ ၼႃႇ ယူႇၵပ်းၼိူဝ်ႉၵပ်းတူဝ်သႃႇသေၼႆ ဢၼ်ၼၼ်ႉၵေႃႈ ပဵၼ်ပုၼ်ႈပႃႇရမီႇလူင်ၶွင်ႁဝ်းယဝ်ႉၼႆၵေႃႈ ၶႂ်ႈၽၢၵ်ႇဝႆႉၼႆ။ ဢေႃႈၶႃႈ ဝၼ်းၼၼ်ႉ တွၼ်ႈတႃႇမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈဝႆႉတီႈၼႆႈသေၵွၼ်ႇၼႆၶႃႈၼေႃႈ။ ၵမ်းၵေႃႈ တေမီးမႃး လၢႆးၵၢၼ်ထႅင်ႈဢၼ်ၼိုင်ႈၶႃႈၼေႃႈ ႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်း ၼႂ်းၶၢဝ်းယၢမ်း 12 မူင်း ထိုင် 1 မူင်းၼႆၶႃႈ။ ဢေႃႈ သင်ဝႃႈ ပီႈၼွင်ႉႁဝ်းၶႃႈ တူဝ်တၼ်းၵေႃႈ မႃးႁပ်ႉငိၼ်းထွမ်ႇလႆႈ ယွၼ်ႉပိူဝ်ႈလႆႈၶၢတ်ႇၵၼ်ၵႂႃႇၵေႃႈ လၢႆဝၼ်းယဝ်ႉ ဝၼ်းသုၵ်းပူၼ်ႉမႃး ႁဝ်းၶႃႈၵေႃႈ ဢမ်ႇလႆႈမႃးထူပ်းၵၼ်ၼႆၶႃႈၼေႃႈ။ ပုၼ်ႈတႃႇလၢႆးၵၢၼ်လႅၵ်ႈလၢႆႈတၢင်းႁၼ်ထိုင် ဝၼ်းပုတ်ႉႁဝ်းၶႃႈၵေႃႈ မီးၼင်ႇၼႆသေ မႃးႁူပ်ႉထူပ်းၵၼ်ထႅင်ႈ ဝူင်ႈတေမႃးၼႆၶႃႈ။ ဢေႃႈ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢေႃႈ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၶၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။